တွင်း တွင်းၶႃႈ တွင်းလိုမ်းၶႃႈၼေႃႈ။ ဢေႃႈ ၸွင်ႇၸႂ်ႈၶႃႈ၊ ၸွင်ႇၸႂ်ႈၶႃႈ။ ၶၼ်ႇထႃႇႁႃႈပႃးဝႃႈ၊ ၶၼ်ႇထႃႇႁႃႈပႃး ပေႃႇၵႃႈလႂ် ယေႃးၵီႇၶဝ် ၸွင်ႇတွင်းၶႃႈ။ ၶၼ်ႇထႃႇႁႃႈပႃး ပေႃႇၵႃႈလႂ် ၸွင်ႇတွင်း၊ တီႈပေႃႇမၼ်း ၸွင်ႇတွင်းၶႃႈ။ ၼႃႇ တႃၸဝ်ႈၼႃႇ၊ တႃဢမ်ႇပေႃႇဢႃႈ ၶၼ်ႇထႃႇႁႃႈပႃး၊ ႁူဢမ်ႇပေႃႇၶႃႈႁႃႉ၊ ၶူႈၼင်ဢမ်ႇပေႃႇၶႃႈႁႃႉ၊ လိၼ်ႉဢမ်ႇပေႃႇၶႃႈႁႃႉ၊ တူဝ်ဢမ်ႇပေႃႇၶႃႈႁႃႉ၊ ၸႂ်ဢမ်ႇပေႃႇၶႃႈႁႃႉ၊ တီႈပေႃႇၶၼ်ႇထႃႇႁႃႈပႃး တီႈပေႃႇတူဝ်ၸႂ် ၸွင်ႇၸႂ်ႈၶႃႈ။ တီႈတူၺ်းတြႃးႁူၵ်းတီႈ တီႈပေႃႇဢႃႇယုင်ႇလူင်ႁူၵ်းတီႈ၊ ဢႃႇယုင်ႇၵေႃႈ ပေႃႇႁူၵ်းတီႈၼႆႉၵူၺ်း ဢမ်ႇၸႂ်ႈၶႃႈႁႃႉ။ လိူဝ်ႁႄႉၼႆႉ ပေႃႇၵႃႈလႂ်ၶႃႈၼႃႇ၊ ၸွင်ႇဝႃႈ ႁႃတြႃး ထူပ်းၵႃႈလႂ်ၶႃႈၼႃႇ၊ ထူပ်းတီႈတူဝ်။ တီႈတူဝ်ၼႆႉ မီးလၢႆတီႈ၊ တီႈပေႃႇတြႃး မီးႁူၵ်းတီႈ ၸႂ်ႈၶႃႈ။ တႃ ႁူ ၶူႈၼင် လိၼ်ႉ တူဝ် ၸႂ်။ လႄႈ တူဝ်ၼႆႉ မီးၸႂ် မီးၼႂ်းၼႆႉ မၢၵ်ႇႁူဝ်ၸႂ်ၼႃႇ၊ မိူဝ်ႈသြႃႇၸဝ်ႈဝႃႈ လူဝ်ႇၶွၵ်ႈၼႄၵူၺ်း ၸႂ်ႈၶႃႈ။ ၸွင်ႇဝႃႈ တူဝ်ၸႂ် လုၵ်ႉၵႃႈလႂ်မႃး၊ ၶၼ်ႇထႃႇ လုၵ်ႉၵႃႈလႂ်မႃး၊ ႁဝ်းဢမ်ႇလူဝ်ႇႁႃလွင်ႈတၢင်းမၼ်းၶႃႈႁႃႉ။ ၸွင်ႇၸႂ်ႈၶႃႈ။ တူဝ်ၸႂ်ပဵၼ်ဢၵျူဝ်းတြႃး၊ ဢၵျွင်းတြႃးလႄႈ ပဵၼ်ဢၼ်လႂ်၊ သြႃႇၸဝ်ႈႁေႃးၵႂႃႇ ၸွင်ႇတွင်းႁိုဝ်။ ဢီႈသင်၊ ၵၢင်ႇ သိတ်ႉ ဢုတု ဢႃႇႁႃႇရ ၼေႃႈ။ ၶၼ်ႇထႃႇႁႃႈပႃးၼႆႉ ဢမ်ႇလႆႈပိုင်ႈဢိင်ၶႃႈႁႃႉ၊ ပိုင်ႈဢိင်ဢေႃႈ။ ၸင်ႇဝႃႈ ၵၢင်ႇ သိတ်ႉ ဢုတု ဢႃႇႁႃႇရၼႆႉ ပဵၼ်ဢၵျွင်းတြႃး၊ ၵွပ်ႈဢၵျွင်းတြႃး ဢမ်ႇလႆႈဝႆႉၶၼ်ႇထႃႇ၊ ၶၼ်ႇထႃႇၼႆႉ ဢမ်ႇလႆႈဝႆႉၶႃႈႁႃႉ၊ လႆႈဝႆႉဢေႃႈ။ တေႃႈလဵဝ်ၼႆႉ ႁဝ်းသမ်ႉလူဝ်ႇတူၺ်းဢၼ်လႂ်ၼႃႇ၊ လႆႈၶၼ်ႇထႃႇၼႆႉ၊ ၶၼ်ႇထႃႇၼႆႉ လႆႈဝႆႉၼႆႉ ပဵၼ်ဢၵျူဝ်းတြႃး၊ ဢၵျူဝ်းတြႃး မႃးပိုင်ႈဢိင်ၵႃႈလႂ်ပေႃႇမႃး၊ ၵၢင်ႇ သိတ်ႉ ဢုတု ဢႃႇႁႃႇရ ဢၵျွင်းတြႃးသီႇပႃး ဢမ်ႇၸႂ်ႈၶႃႈႁႃႉ။ ပိုင်ႈဢိင်ၶႃႈ။ ၸိုၼ်ႈၸႃႉတူၺ်းလေႃႇ ၵၢင်ႇလႂ်ဢမ်ႇၵတ်းႁႃႉ၊ ၵတ်းဢေႃႈ။ ႁမ်ႉလႆႈပူၵ်းပၼ်ၶၼ်ႇထႃႇၼႆႉ ၵွပ်ႈသင် လႆႈတူဝ်လူင်ၼႆႉၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ တေႃႈလဵဝ် ဢၼ်ႁဝ်းတီႈပေႃႇၼႆႉ သမ်ႉပဵၼ်ဢီႈသင်၊ ပရမတ်ႉထၶၼ်ႇထႃႇ၊ ပရမတ်ႉထၶၼ်ႇထႃႇႁႃႈပႃး ဢမ်ႇၸႂ်ႈၶႃႈႁႃႉ။ ၼႆႉတႄႉ တၢင်ႇၸိုဝ်ႈဝႆႉယဝ်ႉသေ ၸုတုမ်ဝႆႉ ၸွင်ႇၸႂ်ႈၶႃႈ။ ဢၼ်ၼႆႉတႄႉ ယေႃးၵီႇၶဝ် လူဝ်ႇပွင်ႇဝႆႉၶႃႈဢေႃႈ။ ၼႆႉပဵၼ်ဢီႈသင်၊ ပရမတ်ႉထၶၼ်ႇထႃႇ ဢမ်ႇၸႂ်ႈၶႃႈႁႃႉ။ တီႈတႃ ပရမတ်ႉထၼႆႉ ၸွင်ႇယဝ်ႉၶႃႈႁိုဝ်၊ ဢမ်ႇယဝ်ႉ။ ၽႅပ်ႉၼႆယဝ်ႉဢႃႈ၊ ၽႅပ်ႉၼႆယဝ်ႉဢႃႈ၊ ၸွင်ႇၸႂ်ႈၶႃႈ။ ၸႂ်ႈႁိုဝ်။ တေႃႈလဵဝ် သဵင်ၶႃႈထွမ်ႇတူၺ်းၶႃႈလေႃႈ၊ သဵင်ၵႂႃႇထူပ်းဢီႈသင်၊ ထူပ်းႁူယေႃးၵီႇၶဝ် ဢမ်ႇၸႂ်ႈၶႃႈႁႃႉ။ ထူပ်းယဝ်ႉသေ ၸႂ်ယိၼ်းၼႆႉ ဢမ်ႇၸႂ်ႈဢၵျူဝ်းတြႃးၶႃႈႁႃႉ။ ၸႂ်ႈၶႃႈဢေႃႈ။ ဢၵျူဝ်းတြႃး ပေႃႇၵႃႈလႂ်၊ ပေႃႇတီႈႁူ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ဢေႃႈ ၸိူင်ႉၼႆ ၶၼ်ႇထႃႇႁႃႈပႃး မၼ်းလုၵ်ႉၵႃႈလႂ်မႃးၼႆ သူႁဝ်းႁၢမ်း လူဝ်ႇႁႃလွင်ႈတၢင်းမၼ်းၶႃႈႁႃႉ၊ လူဝ်ႇႁႃဢၵျွင်းတြႃးမၼ်းၶႃႈဢေႃႈ ၼေႃႈ။ လူဝ်ႇႁႃသင်၊ လူဝ်ႇႁႃဢၵျွင်းတြႃး ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ၼိူဝ်တူဝ်ႁဝ်းၼႆႉ မီးဢၵျွင်းတြႃး လၢႆတီႈ။ ထွင်ႇၼႆႉၵေႃႈ ၵမ်းမႃးၶၼ်ၼႆႉၵေႃႈ သမ်ႉမႃးတေဝႃႈ ႁႃႈဢၼ်ၼႆၼေႃႈ။ လုၵ်ႉၼႆႉ မီးၵႃႈလႂ်မႃး ၵူႈပႅတ်ႈမီးတႃႉ ၼေႃႈ။ သႃႇသႃႇဢိင်ၼၼ်ႉၼႆႉ ၼိူဝ်တူဝ်ၶႃႈၶဝ်ၼႆႉ ဢၵျွင်းတြႃးမီးလၢႆပႃး၊ ႁူၵ်းပႃး ၸွင်ႇၸႂ်ႈၶႃႈ။ ဢၵျွင်းတြႃးၼႆႉ ဢႃႇယတၼၼႂ်း ၸႂ်ႈၶႃႈႁႃႉ။ ဢႃႇယတၼၼႂ်း မီးလၢႆပႃး၊ ၵွပ်ႈသင် မၼ်းမီးၼႂ်းတူဝ်ႁဝ်း ၸွင်ႇၸႂ်ႈၶႃႈ။ ဢၼ်ၼၼ်ႉၵေႃႈ ဢမ်ႇသႃႇသႃႇ ၼေႃႈ မီးလၢႆပႃး၊ ႁူၵ်းပႃး။ ဢၵျွင်းတြႃးႁူၵ်းပႃး ပဵၼ်ဢီႈသင်ၶႃႈၼႃႇ။ တႃ ႁူ ၶူႈၼင် လိၼ်ႉ တူဝ် ၸႂ် မီးလၢႆဢၼ်။ ဢႃႇယတၼၼႂ်းႁူၵ်းပႃး။ ၵွပ်ႈသင်ႁွင်ႉမၼ်း ဢႃႇယတၼၼႂ်းႁူၵ်းပႃးၶႃႈၼႃႇ။ မၼ်းပေႃႇၼိူဝ်တူဝ်ႁဝ်း ၸွင်ႇၸႂ်ႈၶႃႈ။ ၸင်ႇဝႃႈ ဢႃႇယတၼၼႂ်းႁူၵ်းပႃး။ ဢႃႇယတၼၼႂ်းႁူၵ်းပႃး ယူႇလၢႆလၢႆတႄႉ။ မၼ်းမိူၼ်ၼႆၶႃႈဢေႃႈ။ ဢမ်ႇၸႂ်ႈၶႃႈႁႃႉ။ တႃယူႇလၢႆလၢႆ ၽိုၵ်းၸိုင်ႈၶဝ်သႂ်ၶႃႈႁႃႉ။ ၸွင်ႇၸႂ်ႈၶႃႈ။ ႁူၼႃႇ ၽိုၵ်းၸိုင်ႈၶဝ်သႂ်ၵေႃႈ ဢမ်ႇၸႂ်ႈၶႃႈႁႃႉ။ ၶုၼ်ၼင်ၼႃႇ တေႃႈလဵဝ်တူၺ်းလွင်ႈမၼ်း ဢေႇဢေႇသေႇသေႇဝႆႉ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈတႃၼႆႉ မၼ်းၵႂႃႇထူပ်းႁၢင်ႈ မၼ်းၵႂႃႇထူပ်းႁၢင်ႈ ဢမ်ႇၸႂ်ႈၶႃႈႁႃႉ။ ႁၢင်ႈၼႆႉၵေႃႈပဵၼ်ဢၵျွင်းတြႃး။ ဢၵျွင်းတြႃးၼႆႉ ယေႃးၵီႇၶဝ် ၸိုၼ်ႈၸႃးတူၺ်းလူး တႃမၼ်းမီးၼိူဝ်တူဝ်ႁဝ်းၼႆႉ ဢႃႇယတၼၼႂ်းဝႃႈ ႁူၵ်းပႃး။ ၼမ်ႇပၢတ်ႈၼိုင်ႈပဵၼ်တႃ။ မၼ်းသမ်ႉလူဝ်ႇထူပ်းဢီႈသင်ၶႃႈၼႃႇ၊ လူဝ်ႇထူပ်းၼွၵ်ႈတူဝ် ဢမ်ႇၸႂ်ႈၶႃႈႁႃႉ။ ၼွၵ်ႈတူဝ်ၼႆႉမႃးထူပ်းမၼ်းၶႃႈႁႃႉ၊ မၼ်းၵႂႃႇထူပ်းၶႃႈႁႃႉ။ ႁႃႉ တၢင်းၼွၵ်ႈမႃးထူပ်းၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸင်ႇဝႃႈ ဢႃႇယတၼၼွၵ်ႈတူဝ် ၸွင်ႇၸႂ်ႈၶႃႈ။ တႃၼႆႉ လူဝ်ႇထူပ်းဢီႈသင်ၶႃႈၼႃႇ ယေႃးၵီႇၶဝ်ၶႃႈ။ ထူပ်းၼႆဢႃႈ။ ႁႃႉ တႃထူပ်းဢီႈသင်။ ၵႃႈၵႃႈလႃႈ တႃထူပ်းႁၢင်ႈတင်းႁူၶႃႈဢေႃႈၼေႃႈ။ ႁူသမ်ႉလူဝ်ႇထူပ်းဢီႈသင်ၶႃႈၼႃႇ။ ၸွင်ႇၸႂ်ႈၶႃႈ။ ၶုၼ်ၼင်တေထူပ်းဢီႈသင်ၶႃႈၼႃႇ။ ၵၢင်ၼႂ်ၸဝ်ႉၸဝ်ႉ ၵၢင်ၶမ်ႈသမ်ႉဢမ်ႇလႆႈၵိၼ်ၼေႃႈ။ ၵၢင်ၼႂ်ၸဝ်ႉၸဝ်ႉ ႁဝ်းၽႅပ်ႇၵႂႃႇၵႃႈၼႆႉ ႁွမ်ဢႃႈ ႁွမ်ဢိူဝ်ႈ ႁွမ်ဢိူဝ်ႈၼႆ ဢၢႆႁွမ်ၶႃႈႁႃႉ။ ၶဝ်ႈသွမ်းၽၵ်းသွမ်း ၶဝ်ႈၽၵ်းၶဝ်ႈႁွမ်ၶႃႈႁႃႉ။ ႁႃႉ ဢၢႆႁွမ်ၼေႃႈ။ တၢင်ႇၸိုဝ်ႈဝႆႉၼႆႉတႄႉ ၶဝ်ႈၽၵ်းၼေႃႈ ဝႃႈဢဝ်ပရမတ်ႉသၸ်ႉၸႃႇတြႃးဝႃႈတႄႉ ပဵၼ်ၶုၼ်ၼင်ၼႆႉ ထူပ်းဢၢႆ ဢမ်ႇၸႂ်ႈၶႃႈႁႃႉ။ ဢၢႆႁွမ်ဢၢႆမဵၼ် ဢမ်ႇထူပ်းၶႃႈႁႃႉ။ ႁွမ်ၵေႃႈလီ မဵၼ်ၵေႃႈလီ ပဵၼ်ဢၢႆဝႆႉၶႃႈ ဢမ်ႇၸႂ်ႈၶႃႈႁႃႉ။ တႃ ႁူ ၶုၼ်ၼင် လိၼ်ႉသမ်ႉထူပ်းဢီႈသင်ၶႃႈၼႃႇ။ ဢရသႃႇ ထူပ်း ဢမ်ႇထူပ်း။ ၸိုၼ်ႈၸႃးတူၺ်းလူး လိၼ်ႉႁဝ်းၼႆႉ မၼ်းၵႂႃႇထူပ်းဢရသႃႇႁႃႉ၊ ဢရသႃႇမႃးထူပ်းမၼ်းၶႃႈႁႃႉ။ ဢရသႃႇမႃးထူပ်းမၼ်းၶႃႈဢေႃႈ။ ႁဝ်းဢဝ်ၸွႆႈႁႂ်ႈၼႆ တၢင်ႇပၼ်မၼ်းႁိုဝ် ၸွင်ႇၸႂ်ႈၶႃႈ။ ၸင်ႇဝႃႈ လိၼ်ႉၼႆႉ ထူပ်းဢီႈသင်၊ ထူပ်းဢရသႃႇ။ တူဝ်ယေႃးၵီႇသမ်ႉ ထူပ်းဢီႈသင်ၶႃႈၼႃႇ။ ထီႇတိူဝ်ႇ ထူပ်း ဢမ်ႇထူပ်း။ မၢင်ၵေႃႉတေဝႃႈ ထူပ်းၵွပ်ႉၶႃႈလူး။ ၵွပ်ႉၵေႃႈ ဢမ်ႇၸႂ်ႈထီႇတိူဝ်ႇၶႃႈႁႃႉ။ ၵွပ်ႉၼႆႉတႄႉ တၢင်ႇၸိုဝ်ႈဝႆႉၵူၺ်းၶႃႈ ဢမ်ႇၸႂ်ႈၶႃႈႁႃႉ။ ဢဝ်ပရမတ်ႉသၸ်ႉၸႃႇတြႃးဝႃႈတႄႉ တူဝ်ၼႆႉ ထူပ်းဢီႈသင်ၶႃႈၼႃႇ။ ထူပ်းထီႇတိူဝ်ႇ ဢမ်ႇၸႂ်ႈၶႃႈႁႃႉ။ ၸႂ်သမ်ႉ ထူပ်းဢီႈသင်ၶႃႈၼႃႇ။ ထူပ်းတီႈဝူတ်ႉ ၸွင်ႇၸႂ်ႈၶႃႈ။ တီႈဝူတ်ႉၼႆႉ ပဵၼ်ဢၼ်လႂ်ၼႆ ပဵၼ်တမႃႇယုင်ႇ ဢမ်ႇၸႂ်ႈၶႃႈႁႃႉ။ ၸိုၼ်ႈၸႃးတူၺ်းလေႃႈ ပဵၼ်သင်ႁွင်ႉမၼ်း တမႃႇယုင်ႇၶႃႈၼႃႇၼႆ တႃၼႆႉ ႁဝ်းႁၼ်ယဝ်ႉၵေႃႈ သႂ်ႇဝႆႉႁႃႉ လႆႈၼႆႉ၊ ႁၼ်ယဝ်ႉၵေႃႈ သွင်ႇသႂ်ႇဝႆႉဢႃႉ ဢမ်ႇၸႂ်ႈၶႃႈႁႃႉ။ ငိၼ်းယဝ်ႉၵေႃႈ ဢမ်ႇသႂ်ႇဝႆႉႁႃႉ။ ၸွင်ႇသႂ်ႇ သႂ်ႇၶႃႈၼေႃႈ။ ၶုၼ်ၼင်လႆႈဢၢႆႁွမ်ဢၢႆမဵၼ်ယဝ်ႉ ၸိူင်ႉၼႆၵေႃႈ ဢမ်ႇသႂ်ႇဝႆႉၶႃႈႁႃႉ။ ၸွင်ႇသႂ်ႇၶႃႈ။ တူပ်ႇထူပ်းထီႇတိူဝ်ႇယဝ်ႉသေၵေႃႈ ဢမ်ႇသႂ်ႇၶႃႈႁႃႉ။ သႂ်ႇယဝ်ႉသေ ဢၵျွင်းတြႃးမၼ်းပေႃႇမႃးၵေႃႈ ဝူၼ်ႉယဝ်ႉၶႃႈ။ ၸွင်ႇၸႂ်ႈၶႃႈ။ ၸင်ႇဝႃႈ တီႈၸႂ်ၼႆႉ ပဵၼ်ဢီႈသင်၊ ထမ်ႇမႃႇယုင်ႇ။ ထမ်ႇမႃႇယုင်ႇၼႆ တူၺ်းလူး ၵႃႈၼႆႉ ဢမ်ႇၸႂ်ႈထမ်ႇမႃႇယုင်ႇၶႃႈႁႃႉ။ တြႃးၼႆႉ ဢမ်ႇၼမ်ႁႃႉ။ ၼမ်ဢေႃႈ။ မၢၵ်ႇႁူဝ်ၸႂ်ႁဝ်းၼႆႉၵေႃႈ ထမ်ႇမႃႇယုင်ႇၵႃႈလႂ်၊ ထမ်ႇမႃႇယုင်ႇ ၶၼ်ႇထႃႇလူင်ၼႆႉၶႃႈၼႃႇ။ ဢီႈသင်ၵေႃႈမႃးသႂ်ႇ၊ ဢီႈသင်ႁၼ်ယဝ်ႉၵေႃႈသႂ်ႇ၊ ငိၼ်းယဝ်ႉၵေႃႈသႂ်ႇ ၸွင်ႇၸႂ်ႈၶႃႈ။ ၼူမ်ယဝ်ႉၵေႃႈသႂ်ႇ ၸွင်ႇၸႂ်ႈၶႃႈ။ ၵိၼ်ယဝ်ႉၵေႃႈ ဝၢၼ်ယဝ်ႉၵေႃႈ သႂ်ႇလႆႈၼႆယဝ်ႉ။ ဢၼ်မၢတ်ႈတွင်းၼႆႉ ဢမ်ႇၸႂ်ႈၶႃႈႁႃႉ။ ဝၢၼ်ၵေႃႈ ၵႃႈၼႆႉ မၢတ်ႈတွင်းၵေႃႈ ဢမ်ႇၸႂ်ႈႁႃႉ။ လိၼ်ႉၼႆႉတႄႉ မၼ်းႁၢင်ႈ ဢုပဵၵ်ႉၶႃႇဝေႇတၼႃႇ မၼ်းမေႃတႅပ်းတတ်း ၸႂ်ၼႆႉ ၶိုၼ်းတႅပ်းတတ်း သုင်းၽႅတ်ႈပၼ်ၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဝၢၼ်ၸႃႉၼႆ မၼ်းလႄႈ မၼ်းဢုပဵၵ်ႉၶႃႇဝႆႉၶႃႈ၊ ပေႃးဢုပဵၵ်ႉၶႃႇဝေႇတၼႃႇဝႆႉၶႃႈၼႃႇ၊ ဢမ်ႇၸႂ်ႈၶႃႈႁႃႉ။ တီႈတႃ ႁူ ၶူႈၼင် လိၼ်ႉ ဢုပဵၵ်ႉၶႃႇဝေႇတၼႃႇ၊ ၸႂ်ဢီႈသင် ႁွမ်ဢိူဝ်ႈ မဵၼ်ဢိူဝ်ႈၼႆ ၶဝ်သမ်ႉၶိုၼ်းသုင်းၽႅတ်ႈၶႃႈၼႃႇ။ သေႇတသိၵ်ႉ ၼမ်တႄႉ ဢမ်ႇၸႂ်ႈၶႃႈႁႃႉ။ ဝေႇတၼႃႇၼႆႉ ၶိုၼ်းတႅပ်းတတ်းသုင်းၽႅတ်ႈပၼ်ၶႃႈဢေႃႈ။ ဢၼ်ၼႆႉဝၢၼ်ဢိူဝ်ႈ ဢၼ်ၼႆႉဝၢၼ် ဢၼ်ၼႆႉႁၢင်ႈလီဢိူဝ်ႈ ၼႆႉႁၢင်ႈၸႃႉဢိူဝ်ႈ သေႇတသိၵ်ႉ ၸင်ႇဝႃႈ ႁၼ်ယဝ်ႉၼႆ ၶၼ်ႇထႃႇလၢႆပႃးၶႃႈၼႃႇ၊ ၶၼ်ႇထႃႇႁႃႈပႃးၶႃႈဢေႃႈၼေႃႈ။ ၸင်ႇဝႃႈ ၸႂ်ထူပ်းႁၢင်ႈ ထူပ်းတီႈဝူၼ်ႉ ထူပ်း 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 ထူပ်းၵေႃႈ ယေႃးၵီႇၶဝ် ၶႅၼ်းၶူႈၶႃႈဢေႃႈ။ ၼင်တြႃးၼႆႉ မိူဝ်ႈပႆႇၸဵပ်းတႄႉ ထူပ်းဢိူဝ်ႈၼေႃႈ၊ ၸဵပ်းမႃးတႄႉ မေႃတူၺ်းဢႃႈ ၸွင်ႇၸႂ်ႈၶႃႈ။ ဢႃႇယတၼၼႂ်းတူဝ်မီးလၢႆပႃး။ ဢႃႇယတၼၼႂ်းတူဝ်ႁူၵ်းပႃးၼႆႉ ပဵၼ်ဢီႈသင်။ ၼႆႉမၼ်းပဵၼ်သင် ၽၢႆႇတႆး၊ သၵ်ႉၶုတႄႉ ပဵၼ်ၽၢႆႇပႃႇလိၼေႃႈ။ တႃတေၶႂ်ႈပိၼ်ႇၽိုၼ်ယူႇ ႁဝ်းၵႂႃႇဝႃႈ ၸၵ်ႉၶုၼႆႉ တေၸႂ်ႈတွင်းၶႃႈယဝ်ႉ ဢမ်ႇၸႂ်ႈၶႃႈႁႃႉ။ ၸၵ်ႉၶု သေႃးတ ဢမ်ႇၸႂ်ႈၶႃႈႁႃႉ။ ႁူ သေႃးတ ဢမ်ႇၸႂ်ႈၶႃႈႁႃႉ။ ႁဝ်းၵႂႃႇဝႃႈ သေႃးတၼႆႉ ဢီႈသင်ၵေႃႈဢမ်ႇႁူႉ ၵူၼ်းထဝ်ႈၶဝ်သမ်ႉတေဢီႈသင်ဢႃႈ။ ႁူ တႃ ႁူတႄႉ ႁူႉယူႇ မီးၵႃႈလႂ် ႁႃႉ ၵူၼ်းထဝ်ႈမီးၵႃႈလႂ် တႃ ႁူ ၶူးၼင် မီးၵႃႈလႂ် မီးၵႃႈၼႆႉ ၼႆလူး ဢမ်ႇၸႂ်ႈၶႃႈႁႃႉ။ ၸွင်ႇ တႃ ႁူ ၶူးၼင် လိၼ်ႉ တူဝ် ၸႂ် လႆႈၵႂႃႇသင်ႇဢဝ်ၸပၢၼ်ႇၶႃႈႁႃႉ လႆႈသင်ႇဢဝ်မိူင်းထႆးဢႃႈ။ ႁဝ်းႁဵတ်းၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇယဝ်ႉသေ ႁဝ်းလၢႆးဝႆႉၵူႈၵေႃႉ ဢမ်ႇၸႂ်ႈၶႃႈႁႃႉ။ တႃၽႂ် ႁူၽႂ် ႁူမၼ်း တႃၽႂ် တႃမၼ်း ၶႃႈၵေႃႈလႆႈဝႆႉဢေႃႈ ဢမ်ႇၸႂ်ႈၶႃႈႁႃႉ။ ၶူးၼင်ၵေႃႈ ဢမ်ႇလႆႈဝႆႉၶႃႈႁႃႉ။ လိၼ်ႉၼႃႇ လႆႈဝႆႉဢေႃႈ၊ တူဝ်ၼႃႇ လႆႈဝႆႉၶႃႈဢေႃႈ၊ ၸႂ်ၼႃႇ လႆႈဝႆႉဢေႃႈ။ ၼိုင်ႈၵေႃႉလႄႈၼိုင်ႈၵေႃႉ ဢမ်ႇမိူၼ်ၵၼ် ဢမ်ႇၸႂ်ႈၶႃႈႁႃႉ။ ၵွပ်ႈသင် သူႁဝ်းႁႃး ပူၵ်းပွင်မႃးၶႃႈႁႃႉ။ ၵုသူဝ်ႇ ဢၵုသူဝ်ႇ တူၺ်းလူး၊ မၢင်ၵေႃႉၵေႃႈ တႃႁၢင်ႈလီ၊ မၢင်ၵေႃႉၵေႃႈ တႃၽီၽီ ဢမ်ႇၸႂ်ႈၶႃႈႁႃႉ။ မၢင်ၵေႃႉၵေႃႈ တႃမူၼ်းမူၼ်း ဢမ်ႇၸႂ်ႈၶႃႈႁႃႉ။ ႁူၵေႃႈမိူၼ်ၵၼ်ၼေႃႈ၊ မၢင်ၵေႃႉလဵၵ်ႉလဵၵ်ႉ မိူၼ်ၼူၵူၺ်း ဢမ်ႇၸႂ်ႈၶႃႈႁႃႉ။ မၢင်ၵေႃႉၵေႃႈယႂ်ႇ မၢင်ၵေႃႉၵေႃႈမူၼ်း ဢမ်ႇၸႂ်ႈၶႃႈႁႃႉ။ လိၼ်ႉၼႃႇ မိူၼ်ၵၼ်ဝႆႉငေႃႈၶႃႈဢေႃႈ။ ၼိုင်ႈၵေႃႉႁႃး မၼ်းမိူၼ်ၵၼ်ဝႆႉ ၸႂ်ႈၵေႃႈ ဢဝ်ဢွၵ်ႇမႃးတူၺ်းလႄႈ ၼိုင်ႈၵေႃႉလႄႈၼိုင်ႈၵေႃႉ မၼ်းပႅၵ်ႇၵၼ်တႄႉတႄႉၶႃႈဢေႃႈ။ ၸႂ်ႈၶႃႈ။ မၢင်ၵေႃႉၵေႃႈ လိၼ်ႉယၢဝ်း၊ မၢင်ၵေႃႉၵေႃႈ ပွတ်း ၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ ၵွပ်ႈသင် ၵွပ်ႈၵုသူဝ်ႇ ဢၵုသူဝ်ႇ ႁဵတ်းမႃး ႁဵတ်းမႃးဢေႃႈ ႁဵတ်းမႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ ၸႂ်ဝူၼ်ႉၼႆႉ ပူၵ်းပွင်မႃးႁႃႉ ပူၵ်းပွင်မႃးႁၢင်ႈ ဢတိတ်ႈဝၼ်းလင်ၼႆႉ ၵုသူဝ်ႇ ဢၵုသူဝ်ႇ ၸွင်ႇၸႂ်ႈၶႃႈ။ ႁၢင်ႈ သဵင် ဢယသႃႇ ဢေႃႈ ဢၢႆ ဢယသႃႇ ထိတိူဝ်ႉ တီႈဝူၼ်ႉ လုၵ်ႉဢၼ်လုၵ်ႉၵႃႈၼွၵ်ႈမႃးၼႆႉ သမ်ႉပိုင်ႈဢိင်ႁၢင်ႈ ပိုင်ႈဢိင် ဢုတုရႃႇသီႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢၼ်မီးဢႃႇယတၼ ၼႂ်းတူဝ်ၼႆႉ ပိုင်ႈဢိင်ႁၢင်ႈ ပိုင်ႈဢိင်ၵၢမ်ႇ ၸႂ်ႈၶႃႈႁႃႉ။ ၸႂ်ႈႁိုဝ်။ ၵုသူဝ်ႇ ဢၵုသူဝ်ႇ ဢတိတ်ႈဝၼ်းလင် သူႁဝ်းႁႃး ႁဵတ်းမႃးႁႃႉ ပူၵ်းပွင်မႃးႁႃႉ ပူၵ်းပွင်မႃးၶႃႈဢေႃႈ။ ႁဵတ်း တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ ၵၢမ်ႇသၢမ်ပိူင် ႁဵတ်းမႃးႁႃႉ ႁဵတ်းမႃးၶႃႈဢေႃႈ။ ႁဵတ်းမႃးယဝ်ႉသေ တႃ ႁူ ၶူႈၼင် လိၼ်ႉ တူဝ် ၸႂ် လႆႈဝႆႉၵူႈၵေႃႉႁႃႉ လႆႈဝႆႉဢေႃႈ။ ႁၢင်ႈ သဵင် ဢၢႆ ဢယသႃႇ ထိတိူဝ်ႉ တီႈဝူၼ်ႉ ၸိူဝ်းၼႆႉ သမ်ႉပိုင်ႈဢိင်ဢီႈသင် ပိုင်ႈဢိင် ဢုတုရႃႇသီႇ ဢမ်ႇၸႂ်ႈၶႃႈႁႃႉ။ ပိုင်ႈဢိင်ဢၼ်ၼႆႉယဝ်ႉသေ ၸင်ႇပေႃႇမႃးၶႃႈဢေႃႈ။ ၸွင်ႇၸႂ်ႈၶႃႈ။ တႃထူပ်းဢီႈသင်ၶႃႈၼႃႇ။ တႃထူပ်းဢီႈသင် တႃထူပ်းႁၢင်ႈ ဢမ်ႇၸႂ်ႈၶႃႈႁႃႉ။ ႁူထူပ်းသဵင် ၸွင်ႇၸႂ်ႈၶႃႈ။ ၶူႈၼင်ထူပ်းဢၢႆ လိၼ်ႉထူပ်းဢယသႃႇ တူဝ်ထူပ်းထိတိူဝ်ႉ ၸႂ်ထူပ်းတီႈဝူၼ်ႉ ၸွင်ႇၸႂ်ႈၶႃႈ။ ၸႂ်ထူပ်းဢီႈသင် တီႈဝူၼ်ႉ။ ယေႃးၵီႇၶဝ်ၼင်ႈတြႃး တူၺ်းပဵၼ်လူႉၶႃႈၼႃႇ သင်ႁႃႉ ပဵၼ်လူႉဢမ်ႇႁၼ်ၵေႃႈ ႁဝ်းဢမ်ႇၵိုင်ႉၵႃႈ ႁဝ်းဢမ်ႇႁၼ်ၵမ်းလဵဝ်ၵေႃႈ မၢတ်ႈဢဝ်ၶႃႈလႄႈ လႆႈမၢတ်ႈၵေႃႈ ဢမ်ႇသွၼ်ဝႆႉပၼ်ၶႃႈႁႃႉ သွၼ်ဝႆႉဢေႃႈ။ တူဝ်ၵေႃႈဢမ်ႇပႆႇ ၽွၵ်ႈတႄႉၽွၵ်ႈပဵၼ်ၵေႃႈ မၼ်းတိူဝ်းဢုၼ်ႇဢုၼ်ႇဢွၼ်ႇဢွၼ်ႇ တိူဝ်းဢုၼ်ႇမႆႈ ဢုၼ်ႇထုတ်ႉ ဢုၼ်ႇထုတ်ႉၼႆတႄႉ ပႆႇတၼ်းတူၺ်း လူမ်းၶဝ်ႈလူမ်းဢွၵ်ႇၵေႃႈ ဢမ်ႇႁၼ် ႁဵတ်းသင် ၼင်ႈဝူၼ်ႉၼႆၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ မၢင်ၵေႃႉၵေႃႈ ၼင်ႈဝူၼ်ႉ မၢင်ၸဝ်ႈၵေႃႈ ၼင်ႈသုတ်းၼွၼ်း ၸွင်ႇၸႂ်ႈ။ မၼ်းပဵၼ်ႁၢင်ႈဝေႇတၼႃႇ ပႆႇၵျၢမ်းၶႃႈၼႃႇ။ ဝေႇတၼႃႇၵျၢမ်းမႃးၼႆတႄႉ ပဵၼ်လူႉ ပဵၼ်လူႉ တူၺ်းၵေႃႈ ၸွင်ႇႁၼ်ယဝ်ႉႁိုဝ် ဢမ်ႇႁၼ်ယဝ်ႉ။ ဝေႇတၼႃႇၼႆႉ မၼ်းၵျၢမ်းမႃးၶႃႈၼႃႇ။ တူဝ်ၼႆႉ မၼ်းၽွၵ်ႈပဵၼ်ဢလၢၼ်ႇဢဝ် တူၺ်းၵေႃႈ ဢမ်ႇႁၼ်ယဝ်ႉ ၸွင်ႇၸႂ်ႈၶႃႈ။ ၸင်ႇဝႃႈ မိူဝ်ႈတႄႇၸႃႉ တူဝ်ယေႃးၵီႇၶဝ် ဢမ်ႇထူပ်းထိတိူဝ်ႉၶႃႈႁႃႉ။ ထူပ်းယဝ်ႉသေၵေႃႈ ဢမ်ႇႁူႉၶႃႈႁႃႉ။ ႁူႉယဝ်ႉၵေႃႈ ႁူႉယဝ်ႉၼႆ လုၵ်ႉၵႃႈၼႆႉ တေလႆႈတူၺ်းပဵၼ်လူႉဢေႃႈၶႃႈ။ ၸွင်ႇပွင်ႇၶႃႈ။ ၼင်ႈယဝ်ႉၵမ်းလဵဝ်ၵေႃႈ တေလႆႈတူၺ်းပဵၼ်လူႉၵမ်းလဵဝ်ဢေႃႈၶႃႈ။ ၸွင်ႇပွင်ႇၶႃႈ။ ၸင်ႇဝႃႈ ဢႃႇယတၼ ၼႂ်းတူဝ် မီးလၢႆပႃး။ ပဵၼ်ဢီႈသင်ၶႃႈၼႃႇ။ ဢၼ်ထႅင်ႈၶႃႈ လူထႅင်ႈ။ မီးလၢႆဢၼ် ၸွင်ႇမီးၵူႈၵေႃႉၶႃႈ။ တႃၵေႃႈ ႁဵတ်းၼႆ ယိပ်းၼႄဢမ်ႇလႆႈႁႃႉ။ ယႃႇပေ မႄႈၶဝ် လႄႇမၢၼ်ႇတႃလူင်ၼႃႇ ယႃႇပေဝႃႈၼႃႇ။ ၵႃႈတႃမၢၼ်ႇတႃၼႆႉ မီးတႃ ဢမ်ႇၸႂ်ႈၶႃႈႁႃႉ။ ၸွင်ႇၼႄလႆႈၶႃႈ။ ၼႆႉၼႃႇ။ ၼႆႉၼႃႇ ၼႆႉၼႃႇ ၼႆႉၼႃႇ။ လႄႈၼႆႉတႄႉ မီးမၢၵ်ႇႁူဝ်ၸႂ်တႄႉ ႁူႉဢမ်ႇၸႂ်ႈႁႃႉ။ မီးၸႂ်ၼႆႉ မီးၵေႃႈ ပႃႇလဝင်းၵျွင်းၼႆႉ သၢမ်ပႃးၶႃႈလႄႈ ဢႅၼ်ႇဢဝ်ဝႆးဝႆး မၢၵ်ႇႁူဝ်ၸႂ်တေႁဵတ်းမႃး ၼႃႇ တေတွပ်ႇမႃး ဢမ်ႇၸႂ်ႈႁႃႉ။ ၸင်ႇဝႃႈ မၢၵ်ႇႁူဝ်ၸႂ်မီးဢေႃႈ။ ၼိူဝ်မၢၵ်ႇႁူဝ်ၸႂ်ၼႆႉ မီးလိူတ်ႈဢွၼ်ႇ ၼိုင်ႈလႅမ်ႈမႃႉၶွႆးဝႃႈ ၼေႃႈ ၼိုင်ႈလႅမ်ႈမႃႉၶွႆး ၸွင်ႇႁူႉၶႃႈ။ တေမီးၶႃႈၼႆႉဝႆႉ ၼိုင်ႈလႅမ်ႈမႃႉၶွႆး တေမီးၶႅပ်းဢွၼ်ႇတၢၼ်ႇၼႆႉဝႆႉၶႃႈ။ လိူတ်ႈဢွၼ်ႇၼႆႉ လိူဝ်မၼ်းၼႆႉ မီးသၽေႃးတြႃး ၵႂႃႇပိုင်ႈဢိင် တၢင်းႁူႉၼႆႉ ၵႂႃႇပိုင်ႈဢိင်ဝႆႉ လိူဝ်ၵွၼ်ႈလိူတ်ႈဢွၼ်ႇၼႆႉ ၵွၼ်ႈလိူတ်ႈၼႆႉ ၼႄလႆႈႁႃႉ ၼႄလႆႈ ၸင်ႇဝႃႈမၼ်းပဵၼ် ႁတယ ယုၵ်ႉတယႃႇ ႁတယ မၢၵ်ႇႁူဝ်ၸႂ် ယုၵ်ႉတယႃႇ။ လိူဝ်ယုၵ်ႉတယႃႇၼႆႉ မီးသင် မီးသၽေႃးတြႃး ႁူႉၶႃႈဢေႃႈ ပွင်ႇဢဝ်ၶႃႈႁႃႉ။ ၵႃႈမႃးမႃး ၵႃႈမႃးမႃး ၸႂ်ၶႃႈမႃး တၢင်းႁူႉ ဢၼ်ၼႆႉသမ်ႉမႃးပဵၼ်ယုၵ်ႉတယႃႇၼႆ ဢီႈသင်ၵေႃႈဢမ်ႇႁူႉၼႆ ယေႃးၵီႇၼႆႉ မွၵ်ႇၵဝ်ၶႃႈဢေႃႈ။ ပိူၼ်ႈတႄႉဢမ်ႇႁူႉ ၶႃႈတႄႉၶႃႈၵဝ်မႃးဢွၼ်တၢင်းဢဝ်ဢႃႈ။ မႄႈႁၢင်ႈ ၶႃႈၼႆႉ ၺၢၼ်ႇၶႃႈ ၶႃႈၼၵူဝ်မူလၵေႃႈ ၶႃႈဢမ်ႇဝႆႉတၢႆၶႃႈလူး။ ပိူၼ်ႈဝႃႈဢၼ်ၼႆႉ ၵႃႈမႃးၸႂ်ၶႃႈမႃး သၽေႃးတြႃးႁူႉ ဢၼ်ၼႆႉသမ်ႉမႃးလႄႈၼႆႉ မီးၸႂ် ဢေႃႈ ၺၢၼ်ႇၵႄႇၶိုၼ်ႈမႃးဢေႈ ၶိုၼ်းလူလီ ၶိုၼ်းၶဝ်ႈပၢင်တြႃး တီႈတီႈၵေႃႈ ပွင်ႇၸႂ်မႃးၶႃႈႁႃႉ ပွင်ႇၸႂ်မႃး။ ဢၵျွင်းဝႃႈ လိူဝ်မၢၵ်ႇႁူဝ်ၸႂ်ၼႆႉ မၼ်းမီးၶႅပ်းလိူတ်ႈဢွၼ်ႇ မီးတၢၼ်ႇၼႆႉဝႆႉၶႃႈ။ လိူဝ်ၶႅပ်းလိူတ်ႈ ဢီႈသင် ၶႅပ်းလိူတ်ႈဢွၼ်ႇတၢၼ်ႇၼႆႉ တၢၼ်ႇၼႆႉၼႆႉ ဢီႈသင်သမ်ႉမႃးပိုင်ႈဢိင် သၽေႃးတြႃးႁူႉ သမ်ႉမႃးပိုင်ႈဢိင်လိူဝ်ၼႆႉၶႃႈ။ ၸင်ႇဝႃႈ တၢင်းႁူႉၵေႃႈ ပိုင်ႈဢိင်ဝႆႉယုၵ်ႉတယႃႇၶႃႈႁႃႉ ပိုင်ႈဢိင်ဝႆႉၶႃႈဢေႃႈ။ ၸွင်ႇပွင်ႇၶႃႈဢေႃႈ။ ႁဝ်းဢမ်ႇႁဵတ်းၼႆ ပွင်ႇဝႆႉ ၼင်ႈတႄႉၼင်ႈဢေႃႈ။ မႃႉတႄႉၶဵဝ် မႃႉလႅင်ႁႃႉ မႃႉၶၢဝ်ႁႃႉ မႃႉလၢႆးႁႃႉ မႃႉလမ်ႁႃႉ တမ်ႇႁူႉ။ တေႃႈလဵဝ်တႄႉ ႁဝ်းဝႃႈ ၶၼ်ႇထႃႇ ဢႃႇယတၼ ထႃႇ သၸ်ႉသ ပတိၸ်ႉၸသမုပ်ႉပၢတ်ႈ ၼႆႉၵေႃႈ သၢင်ႈလၢင်းၼႄၵႂႃႇ။ တေႃႈလဵဝ် ႁဝ်းႁၼ်ပဵၼ်လူးၵေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇ ဢမ်ႇၸႂ်ႈႁႃႉ၊ ပတိၸ်ႉၸသမုပ်ႉပၢတ်ႈ ၶျုၵ်ႈ ဢမ်ႇၸႂ်ႈၶႃႈႁႃႉ။ ႁၼ်မၼ်းပဵၼ် တႄႉ ပတိၸ်ႉၸသမုပ်ႉပၢတ်ႈ ဢမ်ႇၸႂ်ႈၶႃႈႁႃႉ၊ မၼ်းတူင်ႉၵႂႃႇၶႃႈႁႃႉ။ ဢၼ်ၼႆႉပဵၼ် မၼ်းယၢဝ်းၵႂႃႇ မၼ်းၵိုတ်းၵႂႃႇၼႆ ပတိၸ်ႉၸသမုပ်ႉပၢတ်ႈ ၶျုၵ်ႈၶႃႈဢေႃႈ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ပဵၼ်ဢီႈသင် ၵိူတ်ႇ ဢမ်ႇၸႂ်ႈၶႃႈႁႃႉ။ ႁၼ်မၼ်းတူင်ႉၵႂႃႇၼႆ ပျႃႇတိ သရႃႇ ၸွင်ႇၸႂ်ႈၶႃႈ။ ႁၼ်မၼ်းၵိုတ်းၵႂႃႇၼႆ မရၼ ၸဝ်ႈပတိၸ်ႉၸသမုပ်ႉပၢတ်ႈၶႃႈႁႃႉ။ ၶၼ်ႇထႃႇ ပတိၸ်ႉၸသမုပ်ႉပၢတ်ႈ မီးၼႂ်းတူဝ်ဝႆႉ။ ဢၼ်ၼႆႉတႄႉပဵၼ် တေႇတၼႃႇ ပတိၸ်ႉၸသမုပ်ႉပၢတ်ႈ။ ၶၼ်ႇထႃႇ ပတိၸ်ႉၸသမုပ်ႉပၢတ်ႈ မီးၵႃႈလႂ် မီးၼႂ်းတူဝ်ႁဝ်း။ ၺၢၼ်ႇႁဝ်းၼႆႉ ဢမ်ႇၸႂ်ႈၼႆ မၢၼ်ႈၶဝ်ဝႃႈ ထိုးထွင်းပြီးတော့မှ မသိဘူးဆိုရင် တဲ့ ဒိဋ္ဌိကမ္မ တဲ့ ဒိဋ္ဌိကမ္မဆိုရင် သောတာပန် မသိနိုင်ဘူး။ ၺၢၼ်ႇသေႃးတႃႇပၼ်ႇ မၼ်းဢမ်ႇလႆႈၶႃႈၼေႃႈ။ ၸွင်ႇပွင်ႇၶႃႈႁိုဝ်။ ၸင်ႇဝႃႈ ၼိူဝ်တူဝ်ႁဝ်း မီးလၢႆတီႈ မီးႁူၵ်းတီႈ။ ႁူၵ်းတီႈၼႆႉ ပဵၼ်ဢီႈသင်။ တႃ ႁူ ၶူႈၼင် လိၼ်ႉ တူဝ် ၸႂ်။ ႁူၵ်းပႃးၼႆႉ ပဵၼ်ယုၵ်ႉတယႃး ပဵၼ်တူဝ်ၶႃႈဢေႃႈ။ ပဵၼ်ဢီႈသင်။ ယုၵ်ႉတယႃး ပဵၼ်တူဝ်ၶႃႈၼေႃႈ။ ၸွင်ႇပွင်ႇၶႃႈ။ တႃသမ်ႉထူပ်းဢီႈသင်ၶႃႈၼႃႇ၊ ထူပ်းႁၢင်ႈ။ ႁူသမ်ႉထူပ်းဢီႈသင်ၶႃႈၼႃႇ၊ ထူပ်းသဵင်။ ၶူႈၼင်သမ်ႉထူပ်းဢီႈသင်ၼႃႇ၊ ဢၢႆ။ လိၼ်ႉသမ်ႉထူပ်းဢီႈသင်ၶႃႈၼႃႇ၊ ဢရသႃႇ။ တူဝ်သမ်ႉထူပ်းဢီႈသင်ၶႃႈၼႃႇ၊ ထိတွေ့။ ၸႂ်သမ်ႉထူပ်းဢီႈသင်၊ တီႈဝူၼ်ႉ။ တီႈဝူၼ်ႉ ၶႅပ်းလိူတ်ႈဢွၼ်ႇၼႆႉၶႃႈၼႃႇ၊ ဢမ်ႇၸႂ်ႈၶႃႈ။ ထူပ်းဢီႈသင်၊ ထူပ်းတီႈဝူၼ်ႉ။ ၸင်ႇဝႃႈ ဢႃႇယတၼၼႂ်းတူဝ် ဢႃႇယတၼၼွၵ်ႈတူဝ်ၼႆ သွင်ဢၼ် ၸႂ်ႈႁႃႉ။ ဢၵျွင်းတြႃးၼႆႉ မီးလၢႆဢၼ်။ ဢၵျွင်းတြႃးၼႆႉ လၢႆဢၼ်။ ဢၵျွင်းတြႃးလၢႆဢၼ်၊ သွင်ဢၼ်။ ဢၵျွင်းတြႃးလၢႆဢၼ်။ ဢၵျွင်းတြႃးၼႆႉ ၶဝ်သွင်ဢၼ်ၼႆႉ လူဝ်ႇထူပ်းတိူဝ်ႉၶႃႈဢေႃႈ။ ၽသ်ႉသ လူဝ်ႇထူပ်းတိူဝ်ႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ႁူဢမ်ႇထူပ်းသဵင်ႁႃႉ၊ တႃဢမ်ႇထူပ်းႁၢင်ႈၶႃႈႁႃႉ၊ ၶူႈၼင်ဢမ်ႇထူပ်းဢၢႆၶႃႈႁႃႉ၊ လိၼ်ႉၼႆႉဢမ်ႇထူပ်းဢရသႃႇၶႃႈႁႃႉ၊ တူဝ်ဢမ်ႇထူပ်းထိတွေ့ၶႃႈႁႃႉ၊ ၸႂ်ဢမ်ႇထူပ်းတီႈဝူၼ်ႉၶႃႈႁႃႉ။ ၸိူဝ်းၼႆႉပဵၼ်ဢၵျွင်းတြႃး။ ဢၵျွင်းတြႃးၼႆႉ ႁူၵ်းဢၼ် ႁူၵ်းဢၼ် ဢမ်ႇထူပ်းတိူဝ်ႉၶႃႈႁႃႉ။ ထူပ်းတိူဝ်ႉၵေႃႈ ၸုတုမ်ၵႃႈႁိုဝ်။ 12 ဢႃႇယတၼ 12။ ဢႃႇယတၼၼႂ်းတူဝ် မီးႁူၵ်းဢၼ်၊ ဢႃႇယတၼၼွၵ်ႈတူဝ် တႃႇတေမႃးထူပ်းမၼ်းၼႆႉ မီးႁူၵ်းဢၼ်။ ၸင်ႇဝႃႈ ဢႃႇယတၼၼႆႉ မီးလၢႆပႃး၊ 12 ပႃး။ ဢႃႇယတၼၼႆႉ ပဵၼ်ရုပ်ႈတြႃးၶႃႈႁႃႉ ၼၢမ်ႇတြႃးၶႃႈႁႃႉ။ ရုပ်ႈတြႃး။ ရုပ်ႈတြႃးၼႆႉ ပဵၼ်တူဝ် ဢမ်ႇၸႂ်ႈၶႃႈႁႃႉ။ ၸွင်ႇၸႂ်ႈၶႃႈ။ တူဝ်ၼႆႉ ဢုပမႃႇ ႁဵတ်းၼႆ လပ်းတႃဝႆႉ ၸွင်ႇထူပ်းဝႃႈႁိုဝ်ႁၢင်ႈ ႁၢင်ႈ ဢမ်ႇထူပ်း ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ဢၵျွင်းတြႃးၼႆႉ မၼ်းလူဝ်ႇမီးသွင်ဢၼ်ၼႃႇ။ ၸွင်ႇၸႂ်ႈၶႃႈ ယေႃးၵီႇၶဝ်ၶႃႈ။ ဢၵျွင်းတႄႉ လူဝ်ႇမီးလၢႆဢၼ်၊ သွင်ဢၼ် သွင်ဢၼ် ၸွင်ႇၸႂ်ႈၶႃႈ။ တႃလူဝ်ႇထူပ်းႁၢင်ႈ၊ ႁူလူဝ်ႇထူပ်းသဵင်၊ ၶူးၼင်လူဝ်ႇထူပ်းဢၢႆ၊ လိၼ်ႉလူဝ်ႇထူပ်းဢရသႃႇ၊ တူဝ်လူဝ်ႇထူပ်းထီႇတိူဝ်ႇ ၸွင်ႇၸႂ်ႈၶႃႈ။ ဢၼ်ၼႆႉၵေႃႈ ပဵၼ်ထီႇတိူဝ်ႇၵူၺ်းၼေႃႈၶႃႈၼႃႇ။ ဢေႃႈ ထီႇတိူဝ်ႇၶႃႈႁႃႉ၊ ထီႇတိူဝ်ႇယဝ်ႉသေ ပဵၼ်သင်၊ ဢူၼ်ႈဢွၼ်ႇ ၸႂ်ႈၶႃႈႁႃႉ။ ဢူၼ်ႈ ၸႂ်ဢူၼ်ႈ ပေႃႇၶႃႈႁႃႉ၊ ပေႃႇၶႃႈလႂ်၊ ပေႃႇတီႈတူဝ်ၼႆႉၶႃႈၼႃႇ ၸွင်ႇၸႂ်ႈၶႃႈ။ ပဵၼ်သင် မႄႈၶဝ်ႁဝ်းဝႃႈ တူဝ်ၼႆႉႁဝ်းဝႃႈ မီးၸႂ် သမ်ႉၸႂ်တူၺ်းၶႃႈၼႃႇ။ ၵႃႈၼႆႉၼႆႉ ပဵၼ်ထႃႇၼၶျုၵ်ႈလူင်မၼ်းၶႃႈဢေႃႈ ၸွင်ႇပွင်ႇၸႂ်ၶႃႈ။ ၵႃႈၼႆႉ တၵ်ႉၶၼ်ႇတႃႇႁဝ်းၼႆႉ မၼ်းဢုပ်ႉပိူင်ႇဝႆႉမူတ်းမူတ်းၶႃႈဢေႃႈ။ ၸိူဝ်းၼႆႉတႄႉ ပဵၼ်ၼႆႉ ပဵၼ်ၸႂ်ၶႃႈဢေႃႈ၊ မၼ်းပဵၼ်ၸႂ်ဢွၼ်ႇ ၸႂ်လူင်တႄႉ မီးၵႃႈၼႆႉ။ ထႃႇၼၶျုၵ်ႈမၼ်း ပူဝ်မူးလူင် ပူဝ်ၶျုၵ်ႈလူင်မၼ်း မီးၵႃႈၼႆႉ ၸွင်ႇၸႂ်ႈၶႃႈ။ ၸိူဝ်းၼႆႉတႄႉ ပဵၼ်တပႄးဢွၼ်ႇၵႂႃႇၼႃႇ ၸႂ်ႈၶႃႈႁႃႉ။ ပဵၼ်ဢီႈသင် ပဵၼ်လုၵ်ႈသိုၵ်းဢွၼ်ႇ ၸွင်ႇၸႂ်ႈၶႃႈ။ ႁဵတ်းၼႆဝႃႈ လႆႈပွင်ႇဢဝ်ၶႃႈယဝ်ႉ ၸွင်ႇပွင်ႇၶႃႈ။ တႃထူပ်းဢီႈသင်ၶႃႈ၊ ႁူထူပ်းဢီႈသင်၊ သဵင်၊ ၶူးၼင်ထူပ်းဢီႈသင်၊ လိၼ်ႉထူပ်းဢီႈသင်၊ တူဝ်ထူပ်းဢီႈသင်၊ ထီႇတိူဝ်ႇ၊ ၸႂ်ထူပ်းဢီႈသင်၊ တီႈဝူၼ်ႉ။ ထူပ်း ထူပ်း ထူပ်းဢေႃႈ။ ဢီႈသင်ၼႆႉ ၵေႃႈ သထေးလူင် ၵေႃႉၽိူၵ်ႇ ၶႂ်ႈတွပ်ႇၵေႃႉၽိူၵ်ႇ ႁၢင်ႈၼေႃႈ။ ၵွင်းၼႆႉ တင်ႈၸိုဝ်ႈဝႆႉၵူၺ်းၶႃႈ။ တႃထူပ်းဢီႈသင် ထူပ်းႁၢင်ႈ ပဵၼ်ႁၢင်ႈၶႃႈဢေႃႈ။ ၸႂ်ႈၶႃႈႁႃႉ။ ဢေႃႈ ဢၼ်ၼႆႉ ၼႆႉပဵၼ်သီဢီႈသင်ၶႃႈၼႃႇၼႆ ၼႆႉပဵၼ်သီလိူင်ၼႆ ၽႂ်မႃးတွင်း သီၺႃႇမႃးတွင်းၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢၼ်ၼႆႉတႄႉ မိူဝ်ႈၽုၵ်ႈၶဝ် ၶိုၼ်း ၶၼ်ႇတႃႇႁႃႈပႃး မိူဝ်ႈၼႆႉ ၸင်ႇဝႃႈ တႃ ထူပ်းဢီႈသင် ထူပ်းႁၢင်ႈ ၸွင်ႇႁၼ်ၶႃႈ။ ၸႂ်ႁၼ်ပေႃႇတီႈတႃ ၸႂ်ႈၶႃႈ။ ၵွပ်ႈသင် တႃယေႃးၵီႇၶဝ်လႄႈ ႁၢင်ႈ ထူပ်းၵၼ်ႁႃႉ။ တႃယေႃးၵီႇၶဝ်ၼႆႉ ပဵၼ်ဢႃႇယတၼၼႂ်းတူဝ် ၼႆႉပဵၼ်ဢႃႇယတၼၼွၵ်ႈတူဝ် ၼွၵ်ႈတူဝ်ၼႆႉ ၼႂ်းတူဝ်ၼႆႉ ထူပ်းၵၼ်ႁႃႉ ထူပ်းၵၼ်ၶႃႈဢေႃႈ။ ထူပ်းၵၼ်ယဝ်ႉသေ မိူၼ်ၼေႃႈ ဢၼ်ၼႆႉပဵၼ်ဢီႈသင် ပဵၼ်ဢီႈသင် ၵေႃႈၵႂႃႇၼႃႇ ၵႂႃႇမႃးၵွင်ႈၼႃႇ ၽြူးၼႆႉ တေၽႅဝ်မႃး ၼႆႉပဵၼ်ဢီႈသင် ႁၢင်ႈၼေႃႈ။ ဢဝ်ပရမတ်ႉထသၸ်ႉၸႃႇတြႃးဝႃႈ ဢဝ်တြႃးတေႃႇၽြႃးပဵၼ်ၸဝ်ႈဝႃႈ တႄႉပဵၼ်ႁၢင်ႈၶႃႈဢေႃႈ။ တႃထူပ်းဢီႈသင် ထူပ်းႁၢင်ႈ။ ၵွၵ်းၼႆႉပဵၼ်ပိၺ်ႇၺၢတ်ႈၶႃႈဢေႃႈ တင်ႈၸိုဝ်ႈဝႆႉ ဢမ်ႇၸႂ်ႈၶႃႈႁႃႉ။ တႃထူပ်းဢီႈသင် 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 တွင်းဢဝ်ၼေႃႈ။ တႃထူပ်းဢီႈသင်ၶႃႈ တႃထူပ်းဢီႈသင် ၶႂ်ႈပေႃႇသင်ပေႃႇ မၼ်းပျွင်းလႄႈ ပရမတ်ႉထသၸ်ႉၸႃႇတြႃးၼႆႉၼေႃႈ။ တၢင်ႇပိၺ်ႇၺၢတ်ႈတႄႉ ၵွၵ်းလိူင် ၵွၵ်းၶွင်ႇ ၸႂ်ႈၶႃႈႁႃႉ။ ၵွၵ်းသွၼ်ႈဝႆႉ ၶႂ်ႈတင်ႈၸိုဝ်ႈဝႆႉၼႃႇ။ ၵွၵ်းသွၼ်ႈဝႆႉၵေႃႈၸႂ်ႈလူး ၸွင်ႇၸႂ်ႈၶႃႈ။ ဢၼ်ၶွင်ႇၵေႃႈၸႂ်ႈလူး ဢၼ်လိူင်ၵေႃႈၸႂ်ႈလူး ၸွင်ႇၽိတ်းၶႃႈ။ မၼ်းတင်ႈၸိုဝ်ႈဝႆႉၵူၺ်းၶႃႈၼႃႇ ၸွင်ႇဝႃႈ ဢၼ်တင်ႈၸိုဝ်ႈဝႆႉၸိူဝ်းၼႆႉ မၼ်းမေႃပျွင်းလႄႈၶႃႈဢေႃႈ။ ပရမတ်ႉထသၸ်ႉၸႃႇတြႃးၼႆႉတႄႉ မၼ်းပျွင်းလႄႈၶႃႈ။ မိူဝ်ႈလႂ်ၵေႃႈပဵၼ်ဢၼ်ၼႆႉဢၼ်ၼႆႉၵူၺ်း တႃထူပ်းႁၢင်ႈ ထူပ်းႁၢင်ႈၵူၺ်းၶႃႈယဝ်ႉ။ ၶႂ်ႈၼႄသင်ၼႄ ၼႆႉၵေႃႈဢီႈသင် ပဵၼ်ႁၢင်ႈၵူၺ်းၵေႃႈၶႃႈယဝ်ႉ ၸႂ်ႈၶႃႈ။ ၸွင်ႇပွင်ႇၶႃႈ။ ဢႃႇယတၼၼႂ်းတူဝ်ၼႆႉပဵၼ်ဢီႈသင် ပဵၼ်တႃ။ ဢႃႇယတၼၼွၵ်ႈတူဝ်ၼႆႉပဵၼ်ႁၢင်ႈ။ ၸွင်ႇႁၼ်ၶႃႈ။ ႁၼ်ၶႃႈဢေႃႈ ၼႆ ၸႂ်ႁၼ်ပေႃႇတီႈတႃၶႃႈဢေႃႈ။ ၼႆႉဢီႈသင် ၵူႈၶဝ်ႈလႄႈ ထၢတ်ႈ 18 ဢေႃႈၶႃႈၼႃႇ။ ၸွင်ႇၸႂ်ႈၶႃႈ။ ဢၼ်ၼႆႉပဵၼ် ဢႃႇယတၼ 12 ၼႆႉပဵၼ်ရုပ်ႈတြႃး။ ဢႃႇယတၼ 12 ၼႆႉပဵၼ်ဢီႈသင် ပဵၼ်ရုပ်ႈတြႃး ပဵၼ်တူဝ် တူဝ်ၼႆႉပဵၼ်ဢၵျွင်းတြႃး။ ၸွင်ႇတွင်းၶႃႈ။ ပီႈၼွင်ႉႁဝ်းၵၼ်ၼႆႉ ၸွင်ႇတွင်းၶႃႈ။ မၼ်းဢယေးယႂ်ႇၼႃႇ ၼႆႉမၼ်းဢယေးယႂ်ႇၶႃႈဢေႃႈ။ ၵႂႃႇမႃးတႃၵေႃႈထူပ်းဢီႈသင် ထူပ်းလၢၼ်ၵဝ် ဝႃႈယဝ်ႉ ၸႂ်ႈၶႃႈႁႃႉ။ လၢၼ်ၵဝ်ၼႆႉပဵၼ်ဢီႈသင် ပဵၼ်ႁၢင်ႈၵူၺ်း ၸႂ်ႈၶႃႈႁႃႉ။ ၽဝ်ၶႃႈၼႃႇ ပၢင်တြႃးယဝ်ႉဢေႈ ၼဵဝ်ၼွပ်ႉၼွပ်ႉ ၸိူဝ်းၼႆႉၵေႃႈတေမႃးႁပ်ႉ ၼေႃႈ။ လၢၼ်ၵဝ် ၵမ်းလဵဝ်ၼႆႉတႄႉ ဝႃႈယဝ်ႉ ၸႂ်ႈၶႃႈႁႃႉ။ လၢၼ်ၼႆႉၵေႃႈ ဢမ်ႇၸႂ်ႈႁၢင်ႈၶႃႈႁႃႉ။ တူၺ်းၵႂႃႇၵေႃႈ ဢမ်ႇႁၼ်ႁႃႉ။ ႁၼ်ယဝ်ႉၼႆ ဢီႈသင် တႃထူပ်းဢီႈသင် ႁၢင်ႈ ၸွင်ႇၸႂ်ႈၶႃႈ။ လၢၼ်ၵဝ်ႁႃႉ။ ဢလူဝ်း မႄႈၶဝ် လၢၼ်ၵဝ်မၼ်ႈမၼ်ႈမႅၼ်ႈမႅၼ်ႈ သမ်ႉဝႃႈလၢၼ်ၵဝ်ဢမ်ႇလႆႈဝႃႈ တေႁဵတ်းၼႆၼႆၼေႃႈ။ တေႁဵတ်းသင် တေႃႈလဵဝ် ယေႃးၵီႇၶဝ်ဢမ်ႇလႆႈၺၢၼ်ႇၶႃႈႁႃႉ။ ယဵဝ်ႈၼၼ်ႉၼေႃႈ ၶႃႈၼႆႉပဵၼ်ႁၢင်ႈဝႆႉ ဢမ်ႇၸႂ်ႈႁႃႉ။ ဢေႃႈ တႃႁဝ်း ထူပ်းႁၢင်ႈ ထူပ်းႁၢင်ႈ လၢၼ်ၵဝ်တႄႉ လၢၼ်ၵဝ် တၢင်ႇၸိုဝ်ႈပိၺ်ႇၺၢတ်ႈဝႆႉ ဢမ်ႇၸႂ်ႈၶႃႈ။ ဢေႃႈ တၢင်ႇၸိုဝ်ႈတႄႉ ပိၺ်ႇၺၢတ်ႈဝႆႉတႄႉ ပဵၼ်လၢၼ်ၵဝ် ဢမ်ႇၸႂ်ႈၶႃႈႁႃႉ။ လုၵ်ႈယိင်းတေမႃးႁပ်ႉ ဢမ်ႇလႆႈဝႃႈဝႃႈ လုၵ်ႈယိင်းၵဝ်ၵေႃႈ ဢမ်ႇၸႂ်ႈၶႃႈႁႃႉ။ လုၵ်ႈယိင်း ႁဝ်းတူၺ်းၵႂႃႇၼႆႉ ဢမ်ႇႁၼ်ၶႃႈႁႃႉ။ ႁၼ်ဢေႃႈ ပဵၼ်ႁၢင်ႈၶႃႈ။ ပရမတ်ႉသၸ်ႉၸႃႇတြႃးတႄႉ ပဵၼ်ႁၢင်ႈ ပဵၼ်ႁၢင်ႈ။ တႃယေႃးၵီႇၶဝ် ဢမ်ႇထူပ်းႁၢင်ႈၶႃႈႁႃႉ။ ထူပ်းဢေႃႈ။ ဢဝ်ပိၺ်ႇၺၢတ်ႈ သမုတိ တၸ်ႉသႃႇဝႃႈတႄႉ တၢင်ႇၸိုဝ်ႈဝႆႉ လုၵ်ႈယိင်း၊ လုၵ်ႈယိင်းၵေႃႈလုၵ်ႈယိင်း၊ ၶျိင်းလူင်ၵေႃႈၶျိင်းလူင်၊ ၼၢႆးလူင်ၵေႃႈၼၢႆးလူင်၊ တၢင်ႇၸိုဝ်ႈဝႆႉ ဢမ်ႇၸႂ်ႈၶႃႈ။ ၶျိင်းလူင်ၵေႃႈပဵၼ်ၶျိင်းလူင်သူၵူၺ်းၵေႃႈ မၼ်းၵေႃႈပဵၼ်ၶျိင်းလူင်ပိူၼ်ႈၵေႃႈၼႃႇ။ ၶႂ်ႈဢီႈႁၢင်ႈ တႃထူပ်းဢီႈႁၢင်ႈ တႃထူပ်းႁၢင်ႈ ပိူၼ်ႈဢဝ်ၵႃးမႃးႁပ်ႉ ဢမ်ႇၸႂ်ႈၶႃႈႁႃႉ။ တေႃႈလဵဝ်တႄႉမီးၼႃႇ ပႄႇဝႆႉ ဢမ်ႇၸႂ်ႈႁႃႉ တေႃႈလဵဝ်တႄႉ။ ဝၼ်းမၼ်းတဵမ်ယဝ်ႉၵေႃႈ ႁႂ်ႈ ၸွင်ႇတေမႃးႁပ်ႉႁိုဝ်။ ၵႃႈမႃး ၶႃႈတေၵႂႃႇထၢမ်ပႃႈၶိၼ်တဵင်ႈ မီးၽႂ်မႃးႁပ်ႉၼႆ မၼ်းမီးဢႄႇ ပဵၼ်သဝ်လူင်ၼႃႇ။ မိူဝ်ႈဢီႈႁၢင်ႈ တီႈၼႃးၵွင်းမူးၵေႃႈ ဢၼ်တၵႃႇၵေႃႉၼႆႉ မၼ်းၸမ်ၶႃႈတိၵ်းတိၵ်း ၶႃႈၵေႃႈထၢမ်မၼ်းတိၵ်းတိၵ်းဢႃႈၼေႃႈ။ မၼ်းတႄႉဝႃႈ မီးတီႈႁႄႉ မီး မၼ်းပဵၼ်မဝ်လူင်လူင် ၵမ်းၼၼ်ႉ သူၸဝ်ႈႁူႉ ဢလူဝ်းၶူဝ် တွင်ႈပႆၶႆႈၵႅၼ်ႇၼေႃႈ မီး ဢမ်ႇထူပ်းဢႃႈ ႁၢင်ႈၵေႃႈ မၼ်းထူပ်း မၼ်းတုၵ်ႉၶဢႃႈ တီႈႁႄႉတုၵ်ႉၶမၼ်းၼႃႇ မီးမေးၼႄႇ။ တေႃႈလဵဝ်ၵေႃႈၼႃႇ ပႃႈၶိၼ်တႄႉၵေႃႈ တီႈႁဵတ်းၼႆဝႆႉၵေႃႈ ပဵၼ်သဝ်လူင် မၼ်းထူပ်းလူင် သၢႆတႃမၼ်းလႄႈ ႁၢင်ႈပိူၼ်ႈ မၼ်းထူပ်းၵၼ် ထူပ်းၵၼ်ၵေႃႈ မၼ်းသင်ႇၶႃႇရဢမ်ႇယဝ်ႉ မၼ်းတုၵ်ႉၶဢမ်ႇၼမ်ၼႆၼႃႇ မၼ်းဢေးသေ ၸဝ်ႈဢေးသေ ပႃႈၶိၼ်တႄႉ ဢေးသေၶႃႈ ဝႆႉပၢင်တြႃးတႄႉ ၵႃႈလႂ်ၵႃႈလႂ်တႄႉ ဢမ်ႇၽႂ်လႆႈၼေႃႈ ၽႂ်လႆႈၵႃႈလႂ် သၼ်ႇတႃႇမုၼိဝႆႉၼႆၼေႃႈ။ တီႈတၢင်းၵႆၼႆႉ ၵႂႃႇလႆႈႁႃႉ ၵႂႃႇလႆႈ ၵွပ်ႈသင် မၼ်းမီးသဵင်ၵဝ်ၼႆၼႃႇ။ ၸင်ႇဝႃႈ ဢီႈသင်ၵေႃႈလီယဝ်ႉၼေႃႈ ၵမ်းမႃးဝႃႈ ၵူဝ်ၼင်ႈသုတ်းၼွၼ်းၼႆၶႃႈၼႃႇ။ သဝ်လူင်ၶဝ် မဝ်လူင်ၶဝ်တႄႉ မဝ်လူင်တႄႉၵေႃႈ လႆႈပဵၼ်မဝ်လူင်ၽူႈၶႃႈၼႃႇ ၽူႈတႄႉ မိူၼ်မၢၼ်ႈၶဝ်ဝႃႈ ပိၼ်ႇမတ်ႉတႄႉ လူဝ်ႇဝႃႈ ၸူးမၼ်းၵႂႃႇယဝ်ႉ သဝ်လူင်မဝ်လူင် ၵွပ်ႈသင်ၼႆၼေႃႈ တႃထူပ်းႁၢင်ႈ ဢီႈသင် ႁူထူပ်းသဵင် ၶူႈၼင်ထူပ်းဢၢႆ လိၼ်ႉထူပ်းဢရသႃႇ တူဝ်ထူပ်းထီႇတိူဝ်ႉ ၸွင်ႇၸႂ်ႈၶႃႈ။ ၸႂ်ထူပ်းတီႈဝူၼ်ႉ ၸိူဝ်းၼႆႉပဵၼ်ဢၵျွင်းတြႃး ပဵၼ်ရုပ်ႈတြႃး ပဵၼ်တူဝ်ၶႃႈ ၸႂ်ႈၶႃႈႁႃႉ။ ၶဝ်သွင်ဢၼ် ထူပ်းတိူဝ်ႉယဝ်ႉသေ မၼ်းၸင်ႇပေႃႇမႃးၸႂ်ႁၼ်ၼေႃႈ။ ၸင်ႇဝႃႈ ၼႂ်းတူဝ်ႁဝ်းၼႆႉ ဢႃႇယတၼၼႂ်းတူဝ်ပဵၼ်ဢီႈသင်ၶႃႈၼႃႇ။ တႃ ႁူ ၶူႈၼင် လိၼ်ႉ တူဝ် ၸႂ် ဢႃႇယတၼၼႂ်းတူဝ် ဢမ်ႇၸႂ်ႈႁႃႉ။ ၶႅၵ်ႇၼႆႉမႃးထူပ်းမၼ်း ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ဢဝ်ထၢတ်ႈဝႃႈတႄႉ မၼ်းပဵၼ်ထၢတ်ႈၶၢမ်ႇ။ ဢႃႇယတၼၼႂ်းတူဝ်ၼႆႉပဵၼ် ဢဝ်ထၢတ်ႈဝႃႈတႄႉ မၼ်းပဵၼ်ထၢတ်ႈသင် ထၢတ်ႈၶၢမ်ႇ ၸွင်ႇၸႂ်ႈၶႃႈ။ မၼ်းလႆႈၶၢမ်ႇၼႃႇ ထၢတ်ႈၶၢမ်ႇ လၢႆဝႆႉ လၢႆဝႆႉ။ ထၢတ်ႈၶၢမ်ႇမီးလၢႆပႃး မီးႁူၵ်းပႃး။ ထၢတ်ႈၶၢမ်ႇႁူၵ်းပႃးၼႆႉပဵၼ်ဢီႈသင် တႃ ႁူ ၶူႈၼင် လိၼ်ႉ တူဝ် ၸႂ် လႆႈၶၢမ်ႇႁိုဝ် လႆႈၶၢမ်ႇၶႃႈဢေႃႈ။ ၸွင်ႇႁၼ်ၶႃႈ ႁၢင်ႈၵႂႃႇထူပ်းတႃယေႃးၵီႇၶဝ် ႁဵတ်းၼႆတူၺ်းတႄႉဝႃႈ ၶႃႈႁၼ်ဢေႃႈၼႆ ဝႃႈၵႂႃႇဝႃႈမႃး ႁၢင်ႈၼႆႉ ၵႂႃႇထူပ်းသၢႆတႃယေႃးၵီႇၶဝ်ၶႃႈဢေႃႈ။ ၸွင်ႇပွင်ႇၶႃႈ ပွင်ႇဢႃႈၼေႃႈ။ ၸင်ႇဝႃႈ ႁၢင်ႈ သဵင် ဢၢႆ ဢရသႃႇ ထီႇတိူဝ်ႉ တီႈဝူၼ်ႉ လုၵ်ႉၵႃႈလႂ်မႃး ၵႃႈၼွၵ်ႈမႃး ၸင်ႇဝႃႈ ထၢတ်ႈလေႃႇ ၸွင်ႇၸႂ်ႈၶႃႈ။ လုၵ်ႉၵႃႈၼွၵ်ႈမႃး ထၢတ်ႈလေႃႇ မီးၼိူဝ်တူဝ်ႁဝ်းၼႆႉပဵၼ်ထၢတ်ႈၶၢမ်ႇ မၼ်းလႆႈၶၢမ်ႇၵေႃႈ လုၵ်ႉၵႃႈၼွၵ်ႈၼႆႉ မႃးလေႃႇပၼ်မၼ်းႁႃႉ။ ဢၼ်လုၵ်ႉၵႃႈၼွၵ်ႈမႃးၼႆႉပဵၼ်ထၢတ်ႈလေႃႇ ၸွင်ႇၸႂ်ႈၶႃႈ။ ႁၼ်ႁိုဝ် ဢေႃႈ ထၢတ်ႈလေႃႇ ၸႂ်ႈၶႃႈႁႃႉ။ ယိၼ်းၶႃႈ ဢေႃႈ လုၵ်ႉၵႃႈၼွၵ်ႈမႃး သဵင်လုၵ်ႉၵႃႈၼွၵ်ႈမႃး မႃးထူပ်းႁၢင်ႈ ထူပ်းႁူႁဝ်း ႁဝ်းလုၵ်ႉၵႃႈၼႆႉ ၽႅပ်ႈၵႂႃႇၵၢင်လႂ်ၼႆႉ မၢင်ပွၵ်ႈမႃးတွင်ႉမႆႈၶဝ်ႈ ၸွင်ႇတွင်ႉမႆႈႁိုဝ် ၵၢင်ၶမ်ႈ ၽႂ်ၵိၼ်ၶဝ်ႈ ၶဝ်ႈသွႆး ဢေႃႇတူဝ်ႇ ဢမ်ႇၸႂ်ႈၵေႃႈ ပျွင်း ၵေႃႇၽီႇ ဢမ်ႇၵိၼ်ၼေႃႈ။ ဢမ်ႇၵိၼ်ၵေႃႈ သႃႇထုၶႃႈ ၼေႃႈ။ ၶဝ်ဝႃႈ 15 ပွင်တႄႉ ၵႂႃႇမိူင်းငရၢႆး ၼေႃႈ၊ 18 19 ပွင်တႄႉ မၼ်းပွင်ႇၵႂႃႇဝႆႉ ဢမ်ႇၵႂႃႇငၢႆႈငၢႆႈၶႃႈ။ ဢုပမႃႇ ႁဝ်းဢမ်ႇယဵၼ်းၼႆ တွင်ႉႁဝ်းၸႅၼ်ႇၼႆ ႁဝ်းၵႂႃႇၵိၼ်ၶဝ်ႈၼႆ ႁဝ်းၵႂႃႇၵိၼ်ၶဝ်ႈသွႆးၼႆ သိမ်ႁဝ်းပွင်ႇဝႆႉၶႃႈ။ ထိင်းလႆႈတႄႉၶႅၼ်းလီ ဢမ်ႇၸႂ်ႈၶႃႈႁႃႉ။ သိမ် 8 သိမ် 9 သိမ် 10 ပွင်ႇၵႂႃႇၼႆ ဢမ်ႇလႆႈၵႂႃႇဢပႄႇငၢႆႈငၢႆႈ။ သိမ်ႁႃႈသဵင်ႈတႄႉ ယႃႇပေႁႂ်ႈမၼ်းပွင်ႇသေၵမ်း။ သိမ်ႁႃႈသဵင်ႈပွင်ႇၵေႃႈ တေၵႂႃႇၵႃႈလႂ် ဢေႃႇတူဝ်ႇမႅတ်ႉတိၵ်ႉ ၸွင်ႇၸႂ်ႈၶႃႈ။ ယုမ်ႇမႃးၶူပ်း ၼေႃႈ ယုမ်ႇၵေႃႈ လဵၵ်ႉလဵၵ်ႉၵူၺ်း လဵၵ်ႉလႆႈလဵၵ်ႉ ၸဝ်ႈႁဝ်းၵႂႃႇႁႅမ်ၸၢင်ႈ ၸွင်ႇႁဝ်းတေႁတ်းႁိုဝ် ဢမ်ႇႁတ်း ယုမ်ႇလႆႈႁတ်းႁိုဝ်ၼေႃႈ ဢမ်ႇၸႂ်ႈၶႃႈႁႃႉ မၼ်းမီးၸႂ်ၶႃႈႁႃႉ မီးဢေႃႈ ၸင်ႇဝႃႈယႃႇပေႁဵတ်း ဢဝ် ယုမ်ႇတၢႆၵေႃႈလီ မူတ်းတၢႆၵေႃႈလီ တေလႆႈၵႂႃႇလႂ် ပႃႇၼႃႇတိပႃႇတႃႇ ဢမ်ႇၸႂ်ႈၶႃႈႁႃႉ မိူဝ်ႈႁဝ်းဢမ်ႇႁူႉ ဢူဝ်ႈ ၶႃႈၶႅၼ်းႁၢႆႉဢေႃႈ ၶဝ်ၽူၼ်မႃး ၵူႈပွင်ၼႆႉ သပ်းပျႃႇမုင်ႈၸိူဝ်းၼႆႉၵေႃႈဢမ်ႇမီး လႆႈဢဝ်ၵွၼ်ႈသပ်းပျႃႇလၢင်ႉ ဢမ်ႇၸႂ်ႈႁႃႉ လၢင်ႉယဝ်ႉသေ ၶဝ်ၽူၼ်မႃးၼႆႉ မူတ်းၼႆႉဢမ်ႇၼမ်ႁႃႉ လူးတီႈၶူဝ်ၽၵ်းဢဝ်ၼႆႉတႄႉ မေႃႈၼႆႉ ပတ်းလမ်ၽိတ်းၽိတ်း ၶႃႈဢမ်ႇလၢင်ႉၵေႃႈ ၶႃႈဢမ်ႇလၢင်ႉ လၢင်ႉၵေႃႈ မၼ်းတေမၢၵ်ႇမိုဝ်းမိုဝ်း တၢင်ႇလိူဝ်ၽိမ်းၽႆးဢေႈ ၶူဝ်ပႅတ်ႈလႄႈ ဢမ်ႇၸႂ်ႈၶႃႈႁႃႉ။ မိူဝ်ႈဝၼ်းတႄႉ ႁဝ်းဢမ်ႇႁူႉ ႁဝ်းဢမ်ႇႁူႉၵေႃႈ ၼႃႇ ႁဝ်းဢမ်ႇႁူႉတႄႉ ဢပျတ်ႈႁဝ်းဢမ်ႇယႂ်ႇ တေႃႈလဵဝ် ႁဝ်းဝႃႈ လၢင်ႉမေႃႈၼႆႉ မူတ်းၼႆႉ ၼိုင်ႈတူဝ်သွင်တူဝ်ႁႃႉ မၼ်းၸမ်မူတ်းၼႆႉၼႃႇ ဢဝ်ႁူဝ်ႁဵင်ဝႃႈၼေႃႈ ၵူဝ်မိူၼ်တင်းၼႆႉမီးဢႃႈ လဵၵ်ႉလဵၵ်ႉဝႆႉ ဢမ်ႇၸႂ်ႈၶႃႈႁႃႉ တင်ႈဝႆႉဢေႈ ၶူဝ်ႁၢင် ၶူဝ်မူတ်းၼႆႉၶႃႈၼႃႇ ႁၢႆႉ ႁၢႆႉ ႁၢႆႉဢႃႈၼေႃႈ ႁၢႆႉႁႄႉပိူၼ်ႈၼႃႇ ၶႃႈဝႃႈၶႃႈပဵၼ်ၵူၼ်းလီလူး ၸင်ႇဝႃႈ ပိူၼ်ႈၼႆႉႁဵတ်း ဢလူဝ်း မၼ်းသုတ်းသၵ်းၵႃႈ မၼ်းတေမႃးမၢၵ်ႇမိူဝ်ႈမိူဝ်ႈ ဢမ်ႇၸႂ်ႈၶႃႈ ၸင်ႇဝႃႈတၵ်းၶူဝ်ပႅတ်ႈ ၶူဝ်ပႅတ်ႈယဝ်ႉသေ ၸင်ႇထွၵ်ႇဢႄႇၶိုၼ်းလၢင်ႉမေႃႈ ၸင်ႇဝႃႈႁဵတ်းၽၵ်း ဢမ်ႇၸႂ်ႈၶႃႈ ၸင်ႇဝႃႈ မိူဝ်ႈဢမ်ႇႁူႉတႄႉၽိတ်းမႃးၶႃႈဢေႃႈ။ တေႃႈလဵဝ် သူသူႁဝ်းႁဝ်း ၵမ်ႁင်းလႆႈၶႃႈၼႃႇ။ မႃးၶူပ်းၵေႃႈ ႁဵတ်းၼႆ ပႃးပႅတ်ႈၵေႃႈလႆႈ ဢမ်ႇၸႂ်ႈ မၢင်ပွၵ်ႈမႃးယုမ်ႇၼႆၵေႃႈ မၼ်းႁၢႆႉတႄႉတႄႉ ပႃးပႅတ်ႈယဝ်ႉဢေႈ ၵမ်းႁမ်ႉၶိုၼ်းမႃးၸပ်းထႅင်ႈဢႃႈ။ တေႃးသၼႆႉ ဢွၵ်ႇမႃးၶႃႈႁႃႉ ဢွၵ်ႇမႃးဢေႃႈ။ ယႃႇပေႁဵတ်းၼေႃႈ ၶႂ်ႈဢွၵ်ႇဢွၵ်ႇၵေႃႈ ထိင်းႁႂ်ႈမၼ်းလႆႈ ဢမ်ႇၸႂ်ႈၶႃႈႁႃႉ။ သူႁဝ်းႁႃး တေတၢႆမိူဝ်ႈလႂ် တမ်းႁူႉၼေႃႈ။ ၸင်ႇဝႃႈ ထၢၵ်ႇၶႃႇ ႁဝ်းမီးၽူၵ်းပႃးဝႆႉႁႃႉ။ ထၢၵ်ႇၶႃႇမီးႁူၵ်းပႃးၵေႃႈ တႃႇတေမႃးလေႃႇပၼ်မၼ်းၼႆႉ မီးႁႃႉ။ မီးဢေႃႈ။ ထၢၵ်ႇၶႃႇမီးႁူၵ်းပႃး ထၢတ်ႈလေႃႇၵေႃႈ မီးႁူၵ်းပႃး။ ထၢၵ်ႇၶႃႇႁူၵ်းပႃးၼႆႉ ပဵၼ်ဢီႈသင်။ တႃ ႁူ ၶူႈၼင် လိၼ်ႉ တူဝ် ၸႂ် ၼႆႉပဵၼ်ထၢၵ်ႇၶႃႇၶႃႈ။ တႃႇတေမႃးလေႃႇပၼ်မၼ်းၼႆႉ ႁၢင်ႈ သဵင် ဢၢႆ ဢရသႃႇ ထိတိူဝ်ႉ တီႈဝူၼ်ႉ ၸိူဝ်းၼႆႉပဵၼ်ထၢတ်ႈလေႃႇၶႃႈဢေႃႈ။ ပႃႇၶိၼ်ႇတဵင်း ၸွင်ႇႁၼ်ၶႃႈ။ ဢီႈသင်ႁၼ် ၸႂ်ႁၼ်ပေႃႇတီႈတႃ ၸွင်ႇၸႂ်ႈၶႃႈ။ ၸိူဝ်းၼႆႉပဵၼ်ဢၵျွင်းတြႃး ဢမ်ႇၸႂ်ႈႁႃႉ။ ဢၵျွင်းတြႃးသွင်ဢၼ်ၼႆႉ ၶဝ်ဢမ်ႇထူပ်းၵၼ်ၼႃႇႁႃႉ။ တႃ ဢမ်ႇထူပ်းႁၢင်ႈၶႃႈႁႃႉ။ သၢႆတႃပႃႇၶိၼ်ႇတဵင်း ထူပ်းႁၢင်ႈၵွၵ်း ဢမ်ႇၸႂ်ႈၶႃႈၼႃႇ ထူပ်းႁၢင်ႈ ထူပ်းယဝ်ႉသေၵေႃႈ ၸွင်ႇႁၼ်ၶႃႈ။ ႁၼ်ၶႃႈဢေႃႈ။ ၸႂ်ႁၼ်ပေႃႇၵႃႈလႂ် ပေႃႇတီႈတႃ။ ၸႂ်ႁၼ်မႃးပေႃႇတီႈႁူဢႃႈ။ ပရမတ်ႉထသၸ်ႉၸႃႇတြႃး တႃၶူၼ်ႁူဝ်ဢွၼ်ႇၼႆႉ သဵင်ႈၵေႃႈ ဢမ်ႇၶၢႆႉတီႈၶႃႈ။ မၼ်းၽွၵ်ႈပဵၼ်ၶႃႈ ပရမတ်ႉထသၸ်ႉၸႃႇတြႃးၼႆႉ ၸွင်ႇၸႂ်ႈၶႃႈ။ ၸင်ႇဝႃႈ ၸႂ်ႁၼ်ပေႃႇၵႃႈလႂ် ပေႃႇတီႈတႃပႃႇ ပေႃႇတီႈၼိူဝ်တႃပႃႇၶိၼ်ႇတဵင်း ၸွင်ႇႁၼ်ၶႃႈ။ ပႃႇၶိၼ်ႇတဵင်း တေႁၼ်ဢဝ်ဝႃႈၼႃႇ ယေႃးၵီႇၶဝ်ၼႃႇ ၸွင်ႇႁၼ်။ ၸႂ်ႁၼ်ပေႃႇၵႃႈလႂ် ပေႃႇတီႈတႃ။ ဢီႈသင်ႁၼ် ၸႂ်ႁၼ်ပေႃႇတီႈတႃ တႃႁၼ် ႁၼ်ႁဝ်းၼႆႉပဵၼ်ၸႂ် ပေႃႇၵႃႈလႂ် ပေႃႇတီႈတႃၶႃႈဢေႃႈ။ ႁၼ်ႁိုဝ် ၸဝ်ႈၶျိင်းၶဝ်တႄႉ သူးၼွၼ်းယူႇ ႁႃးၵုမ်ႇၶမ်ႈၶဝ်ဢႄႇၵႂႃႇတူၺ်းတၢင်းပုၼ်ႉတီႈတီႈၼႃႇ ၸွင်ႇႁၼ်ၶႃႈ။ ႁၼ်ဢေႃႈ။ ဢီႈသင်ႁၼ်ၶႃႈၼႃႇ တႃႁၼ် ၸွင်ႇဝႃႈ ဢၼ်ႁၼ်ၼႆႉသမ်ႉပဵၼ်ၸႂ် ၸႂ်ႁၼ်ပေႃႇတီႈတႃ တွင်းဢဝ်ၶႃႈ။ မိူဝ်ႈၽုၵ်ႈၸိူဝ်းၼႆႉ ႁၢမ်းတီႈၶိုၼ်းၽႄႈၼႄၶၼ်ႇထႃႇႁႃႈပႃးၵႂႃႇၶႃႈၼေႃႈ။ ႁူသမ်ႉတေထူပ်းဢီႈသင်ၶႃႈၼႃႇ။ ၸွင်ႇယိၼ်း ၵူၼ်းယိၼ်းၵေႃႈ ႁူၼူၵ်ႇဝႆႉၶႃႈဢေႃႈ။ ၸႂ်ႈၶႃႈႁႃႉ ၸွင်ႇၸႂ်ႈၶႃႈ။ ႁူထူပ်းဢီႈသင်ၶႃႈၼႃႇ ထူပ်းသဵင် ထူပ်းယဝ်ႉၵေႃႈ မီးယဝ်ႉ ၸႂ်ႈၶႃႈႁႃႉ။ ၸွင်ႇယိၼ်းၶႃႈ။ ဢီႈသင်ယိၼ်း ၸႂ်ယိၼ်း ၸႂ်ယိၼ်းပေႃႇၵႃႈလႂ် ပေႃႇတီႈႁူ ၸႂ်ႈၶႃႈႁႃႉ။ ၸႂ်ယိၼ်းပေႃႇၵႃႈလႂ် ပေႃႇတီႈႁူ။ ဢ ၵူႈၸူႇႁဝ်းၼႆႉ ၶႂ်ႈၼႆဝႃႈ ဢမ်ႇႁူႉၵေႃႈ ၼိပ်ႉပၢၼ်ႇၼႆႉ ဢမ်ႇၸႂ်ႈတီႈႁဝ်းၵႂႃႇ ပွင်ႇႁိုဝ် ႁဝ်းလူဝ်ႇပွင်ႇၶႃႈၼေႃႈ။ ၸင်ႇဝႃႈ ၶုၼ်ၼၢင်းထူပ်းဢီႈသင် ဢၢႆ မွၵ်ႇဢၼ်ႁွမ်ႁွမ်ၵေႃႈ ၶဝ်ဢမ်ႇလူဝႆႉ မွၵ်ႇႁႅင်ႈဝႆႉ ဢၢႆမၼ်းမီးၼႆၼေႃႈ။ ၸင်ႇဝႃႈ ဢုပမႃႇ တေႃႈလဵဝ် မိူဝ်ႈၼႆႉလဵင်ႉသင်ဢႃႈ၊ ၽၵ်းၼႆႉလဵင်ႉသင်၊ ၽၵ်းတီႈတေႃႉ မၼ်းၵေႃႈဢမ်ႇပႃးထူဝ်ႇ၊ ပႃးထူဝ်ႇၼႆႉ မၼ်းၸွင်ႇတေတူတ်းၶႃႈၼႃႇ ဢမ်ႇၸႂ်ႈႁႃႉ။ ၸႂ်ႈ မေႃၽူႈလူလၢတ်ႈ ပႃႈၶဵင်ႇဢေႃႈ မေႃၽူႈလဵင်ႉၶဝ်ၵလႃးပႄးလႄႈ ၵေႃႈၵူဝ်ၶဝ်ဢမ်ႇႁူႉဢၢႆၶႃႈဢေႃႈ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ႁွမ်ၵေႃႈလီ မဵၼ်ၵေႃႈလီ ပဵၼ်ဢီႈသင်ၶႃႈ၊ တၢင်ႇၸိုဝ်ႈသင် ဢၢႆ ထူပ်းဢီႈသင် ဢၢႆထူပ်းဢီႈသင် ဢလူဝ်း ၼႄပဵၼ်တႃႇၼႆႉၵေႃႈ ပႆႇႁူႉၵေႃႈ ၸင်ႇဝႃႈ ၸႂ်သင်ပေႃႇ ၸႂ်ၼူမ်ပေႃႇ ၸွင်ႇၸႂ်ႈၶႃႈ။ ဝၼ်းပၢင်တြႃးတေယဝ်ႉ ၼဵဝ်ၼွပ်ႉၼွပ်ႉတေမႃး မႃးၼႂ်းၼူမ်တူၺ်းလူး ၸွင်ႇၸႂ်ႈ ႁႃႉ ၸႂ်ႈၶႃႈႁႃႉ။ ၸင်ႇဝႃႈ ၸႂ်ၼူမ် ၼူမ်တူၺ်းၵေႃႈ ဢလူဝ်း ႁွမ်ၼႆ ၸႂ်ၼူမ်ပေႃႇၵႃႈလႂ် တွင်းဝႆႉလႄႈ ႁဝ်းတေၶျွင်းၵႂႃႇ ပေႃႈယေႃးၶဝ်တႄႉ ဢမ်ႇပႃး ၼႆ ၼၢႆးယေႃးၶဝ် ၼုမ်ႇၼွၼ်းၼွၵ်ႈၶဝ်ၼႆႉၵေႃႈ တေမႃးၸႂ်ႉပဵၼ်ၵႃႈႁိုဝ် ႁူႉၵႃႈမႃး မီးၸဵတ်းပႅတ်ႇၵေႃႉၵေႃႈ ဢွၼ်ၵၼ်မႃးမူတ်းမူတ်းဢႃႈ ၼူမ်ပႆႇဢမ်ႇယဝ်ႉဢႃႈ ၼႆၼေႃႈ။ ၸင်ႇဝႃႈ ၸႂ်ၼူမ်ပေႃႇၵႃႈလႂ် ပေႃႇတီႈၶုၼ်ၼၢင်း ၸွင်ႇၸႂ်ႈၶႃႈ။ ၶုၼ်ၼၢင်းပဵၼ်ၵႃႈၼႆ ၸႂ်ႈႁိုဝ် တႃႁူၶုၼ်ၼၢင်းၸႂ်ႈဢႃႈ။ လိင်ႉၼႆႉ တေထူပ်းဢီႈသင်ၶႃႈၼႃႇ ဢရသႃႇ မိူဝ်ႈၼႆႉ သူၺ်ႇၽယုင်ႇတီး မၢၵ်ႇပၢၵ်ႇၶမ်းၶဝ် ၸဵမ်ႁႃႉ ၸဵမ်ႁႃႉ ဢရသႃႇၶႃႈႁႃႉ ဢရသႃႇ ထူပ်းၵႃႈလႂ် ထူပ်းယဝ်ႉသေ ႁဵတ်းၼႆဝႆႉႁႃႉ ၸႂ်ၸိုၼ်ႈပေႃႇႁႃႉ ၸႂ်ၸိုၼ်ႈပေႃႇၵေႃႈ ဢမ်ႇလူဝ်ႇၸူဝ်ႈပၼ်ၶႃႈႁႃႉ ၸႂ်ၸိုၼ်ႈပေႃႇႁႃႉ ပေႃႇၵႃႈလႂ် ပေႃႇလိူဝ်လိင်ႉ ပေႃႇလႂ်သူပ်း ဢမ်ႇၸႂ်ႈၶႃႈၼႃႇ ပေႃႇလိူဝ်လိင်ႉ ၸွင်ႇၸႂ်ႈၶႃႈ။ သမ်ႉဢီႈသင် ၽၵ်းတီႈတေႃႉ ၽၵ်းတီႈတေႃႉၶႃႈႁႃႉ ဢရသႃႇၶႃႈႁႃႉ ဢရသႃႇ ၽၵ်းတီႈတေႃႉၼႆႉ တၢင်ႇၸိုဝ်ႈဝႆႉ ပိၺ်ႇၺၢတ်ႈဝႆႉဝႆႉၶႃႈ ၸွင်ႇၸႂ်ႈၶႃႈ။ တၢင်ႇၸိုဝ်ႈဝႆႉၼႆႉ မၼ်းဢမ်ႇၸၢင်ႈတူၺ်း တေလႆႈတူၺ်းပရမတ်ႉ ၸင်ႇဝႃႈ ၽၵ်းတီႈတေႃႉၶႃႈႁႃႉ ဢရသႃႇၶႃႈႁႃႉ ဢရသႃႇ တၢင်ႇႁႃႉ လိူဝ်လိင်ႉ တၢင်ႇယဝ်ႉသေ ဢီႈသင်ပေႃႇ ၸႂ်ၸိုၼ်ႈပေႃႇ ဢမ်ႇၸႂ်ႈၶႃႈႁႃႉ ၸႂ်ၸိုၼ်ႈပေႃႇမႃး ၼေႃႈ ဢၼ်တၢင်ႇၵႂႃႇၸိူဝ်းၼႆႉၵေႃႈ ဢၼိၸ်ႉသ ဢၼ်ၸိုၼ်ႈၵေႃႈ ဢၼိၸ်ႉသ ဢၼ်ၸဵဝ်းၵေႃႈ ဢၼိၸ်ႉသ ၸႂ်မၢတ်ႈ ၸႂ်တေႃးမၢတ်ႈ ဢၼိၸ်ႉသ ၵိၼ်မီးလၢႆၵေႃႉၶႃႈ ႁႃႉ ဢလူဝ်း ၼႂ်းပၢၼ်တႄႉ ဢမ်ႇႁၼ် ၵွၵ်းလမ်ၽိတ်းၽိတ်းၵေႃႈ ၼႆႉၼႆႉ ဢဝ်ၼႆႉၼႆႉ ႁဵတ်းၵူၺ်းဢႃႈ လူဝ်ႇၵႂႃႇၵႃႈၼႆႉၵူၺ်းဢႃႈ ၸႂ်ႈၶႃႈႁႃႉ ဢီႈသင်ၵိၼ် ၵဝ်ၵိၼ် ၸႂ်ႈၶႃႈႁႃႉ ဝၢၼ်ၸႃႉ လေႃးၽ ၸႂ်ႈၶႃႈႁႃႉ ဢမ်ႇ တူဝ်ၸဝ်ႈၵဝ်ႇပေႃႇလေႃးၽ ဢမ်ႇႁူႉၼႆသမ်ႉပဵၼ် ဢဝိၸ်ႉၸႃႇ ၽြႃးပဵၼ်ၸဝ်ႈဢိူၺ်း ၸိၼ်ၶဝ်ႈပိူၼ်ႈယဝ်ႉသေ ႁမ်ႉယူႇၸွမ်းမေႃးႁ ဢဝိၸ်ႉၸႃႇ ၸိၼ်ၸွမ်းလေႃးၽတၼ်ႇႁႃႇလူင်ၼႆႉ တေလႆႈၵႂႃႇၵႃႈလႂ် ၶႂ်ႈၵႂႃႇႁႃႉ ၵွၵ်းလႅင်ႁဝ်းမႃး ဢမ်ႇၶႂ်ႈၵႂႃႇ ၸိၼ်ႁဝ်းမႃး မႃးလႄႈ ဢၼိၸ်ႉသႃႇႁဝ်းမႃး ၸႂ်ႈၶႃႈႁႃႉ။ မႃးၼႆႉတႄႉ ဝႆႉလႄႈ ဝႆႉလႄႈ ၶျေႃႉပၼ်ထႅင်ႈ ၼႆႉၶဝ်တႄႉ ၶျေႃႉပၼ်တီႈတီႈယဝ်ႉ ၼႆႉၶဝ်တႄႉ ၶျေႃႉပၼ်တီႈတီႈယဝ်ႉၼႃႇ ဝႆႉငရၢႆးတႄႉ ပိူၼ်ႈၶျေႃႉပၼ်ၼႃႇ ၸွင်ႇၸႂ်ႈၶႃႈ။ ၶႃႈတႄႉ ၶျေႃႉပၼ်ဢေႃႈ မၼ်းပဵၼ်ၼႃႇ ၶဝ်ႈယၢမ်း 10 ဝၼ်းတဵမ်ၵေႃႈ ပုင်ႇၽွၼ်းယဝ်ႉဢေႃႈ မိူဝ်းၶႃႈၼႃႇ မီးပုင်ႇၽွၼ်းၵႃႈႁိုဝ် ၶွၵ်ႈဝႆႉပၼ်ဝႆႉၶႃႈဢေႃႈ။ ဢၼ်ဢဝ်ၵေႃႈပဵၼ်သူၸဝ်ႈ ဢမ်ႇဢဝ်ၵေႃႈပဵၼ်သူၸဝ်ႈ ဢဝ်ၵေႃႈလႆႈ ဢမ်ႇဢဝ်ၵေႃႈဢမ်ႇလႆႈၼႆၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ ၶႃႈၶဝ်တႄႉၼႆႉ ဢၼ်ၸဝ်ႈတႃႇၼၶဝ် ၸူႉတုမ်ၼႆႉ ႁိူဝ်ႉၼႃႇ ဢၼ်တၵႃႇၶဝ်ၵေႃႈ သထေးလူင်ႁဝ်းၵေႃႈ ဢွၼ်ႁူဝ်ၼမ်းၼႃႈယဝ်ႉသေ ပႃႈၶဵင်ႇဢွင်ႇၸိူဝ်းၼႆႉၵေႃႈ ၶူမ်းၵေႃႈ ၶဝ်ဢမ်ႇတၼ်းယၢႆႈၶႃႈလူး။ ၶဝ်လႄႈ ၸႂ်ၶဝ်ၼႆႉမီးႁၢင်ႈ ၶဝ်ၵေႃႈဢႃးထုၵ်ႈ ၶဝ်ၵေႃႈထူပ်းႁၼ်သိၵ်ႉသႃႇတြႃးသီႇပႃး ႁဝ်းပေႃႈယေႃးမႄႈယေႃးႁဝ်းၶဝ်ၵေႃႈ လႆႈထူပ်းႁၼ်ၵူႈၵေႃႉ ဢမ်ႇၸႂ်ႈၶႃႈႁႃႉ။ မၢင်ၵေႃႉၵေႃႈ ပွင်ႇၽႂ်မၢၼ်ႈ ၵႂႃႇၶဝ်ႈၽႂ်မၢၼ်ႈ တင်းၶႅၼ်းဢိတ်း ပဵၼ်မႄႈထဝ်ႈၸိူဝ်းၼႆႉလႄႈ ပိူၼ်ႈၶူႁဝ်းၶူ ပိူၼ်ႈလုၵ်ႈႁဝ်းလုၵ်ႈဝႆႉ ဢမ်ႇၸႂ်ႈၶႃႈႁႃႉ။ တေႃႈလဵဝ် သြႃႇၸဝ်ႈၵေႃႈမႃး မီးႁၢင်ႈၼႆ သၢင်ႈလၢင်းပၼ်ၽၢႆႇတႆးၵူၺ်း ဢမ်ႇၸႂ်ႈၶႃႈႁႃႉ။ ၽူၼ်တူၵ်းၼႆႉ တူင်ႇဝႆႉၶႃႈလႄႈ ၼေႃႈ ႁဝ်းဢမ်ႇတူင်ႇဝႆႉၵေႃႈ ၸွင်ႇတေလႆႈဢဝ်ႁိုဝ် ၼမ်ႉၽူၼ်ၼႆႉ လႆႈဢဝ် လႆႈၵေႃႈ ၵူဝ်သုမ်းၶႃႈဢေႃႈ ၸွင်ႇၸႂ်ႈၶႃႈ။ ၶတ်းၸႂ်ဢဝ်ၼေႃႈ ၸင်ႇဝႃႈ ၸႂ်ၵိၼ်ပေႃႇၵႃႈလႂ် ၸႂ်ႁိုဝ် ဢဝ်မၢၵ်ႇပၵ်းသႂ်ႇၵေႃႈ ဢရသႃႇ၊ ၽၵ်းတီႈတေႃႉသႂ်ႇၵေႃႈ ဢရသႃႇ၊ ၼမ်ႉၽိတ်ႉမၢၵ်ႇၶိူဝ်သူမ်ႈသႂ်ၵေႃႈ ဢယသႃႇ ပဵၼ်ဢယသႃႇတင်းသဵင်ႈၶႃႈဢေႃႈ။ ၸင်ႇဝႃႈ လိူဝ်လိၵ်ႈၼႆႉ မၼ်းတေပေႃႇမႃးႁင် မိူဝ်ႈၵႆႈၵိၼ်မၢၵ်ႇပၵ်း မၢၵ်ႇပၵ်းၼႆႉ ဢီႈသင် ၸဵမ် ပေႃႇမႃး ၸဵမ်ၵေႃႈ ဢၼိၸ်ႉၸ ပဵၼ်လုၵ်ႈဝႆႉၶႃႈ ၸႂ်ႈၶႃႈႁႃႉ။ ၸဵမ်ပေႃႇမႃးၵေႃႈ တၢင်ႇၸိူဝ်ႉဝႆႉၵူၺ်း ပဵၼ်ဢယသႃႇ ယဝ်ႉသေၵေႃႈ ၵိၼ်ယဝ်ႉ ယဝ်ႉၶိုၼ်းသႂ်ႇထႅင်ႈ ဢယသႃႇမဵဝ်း ၶိုၼ်းသႂ်ႇထႅင်ႈ ဢယသႃႇမဵဝ်း ပဵၼ်လုၵ်ႈဝႆႉႁႃႉ။ ၺၢၼ်ႇႁဝ်းၼႆႉလူဝ်ႇ ၸွမ်းမၼ်းၶႃႈဢေႃႈ ၸွင်ႇပွင်ႇၶႃႈ။ တူဝ်ထူပ်းဢီႈသင်ၶႃႈၼႃႇ ထိတိူဝ်ႉ ထူပ်း ထူပ်း ၸွင်ႇထူပ်း ထိတိူဝ်ႉထူပ်းယဝ်ႉသေ ၸႂ်ၶူမ်းၵႆႇလီဝႃႈ တေပေႃႇမႃး ၸွင်ႇၵႃႈႁိုဝ် ၶႂ်ႈပေႃႇသင်ပေႃႇ ပဵၼ်ၸႂ်ၵူၺ်းၶႃႈယဝ်ႉ ၸႂ်ႁိုဝ် ၶႂ်ႈပေႃႇသင်ပေႃႇ ဢီႈသင်ပေႃႇ ၸႂ်ၶူမ်းပေႃႇမႃးၵေႃႈ ၸႂ်ၶူမ်း ၸဵပ်းပေႃႇမႃးၵေႃႈ ၸႂ်ၸဵပ်း ၸွင်ႇၸႂ်ႈၶႃႈ။ ၵတ်းပေႃႇမႃးၵေႃႈ ၸႂ်ၵတ်းပေႃႇၵႃႈလႂ် ပေႃႇၼိူဝ်တူဝ်ၶႃႈၼႃႇ ၸွင်ႇၸႂ်ႈၶႃႈ။ ၸႂ်သမ်ႉၶိုၼ်းထူပ်းဢီႈသင်ၶႃႈၼႃႇ ထူပ်းတီႈဝူၼ်ႉ ၸင်ႇဝႃႈ ၼင်ႇႁိုဝ်ဝူၼ်ႉၼေႃႈ ၸွင်ႇၸႂ်ႈၶႃႈ။ ၸင်ႇဝႃႈ ၸိူဝ်းၼႆႉပဵၼ် ထၢတ်ႈ 18 တီႈၶျႄႉၶႂၵ်ႉသင်ႇသရႃႇ တီႈသိုပ်ႇၸပ်း ပတိၸ်ႉၸသမုပ်ႉပၢတ်ႈ တီႈတၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸ တြႃးၵေႃႈ ပေႃႇတီႈၼႆႈၶႃႈယဝ်ႉ။ မိူဝ်ႈၼႆႉတႄႉ ၶၢဝ်းယၢမ်းၵေႃႈ တဵမ်ယဝ်ႉ ဢွၼ်ၵၼ်သႃႇထုၶႃႈ။